ႁွတ်ႈထိုင်မႃးဝၼ်းႁူၼ်သၢမ် ပီသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃးဝႃႈလႄႈ 2569 ဝႃႇ၊ လၵ်းၼီႈပီတႆး 2120 ၼီႈ၊ ပီၵေႃးၸႃႇသၵရိတ်ႈ 1387 ၶု၊ မၼ်းတႄႉ ႁူးတူႉၶၢဝ်းမႆႈ လိူၼ် 5 လွင်ႈမႃးဝႃႈလႄႈ 2 ၶမ်ႈ၊ ပီၶရိတ်ႉဝၼ်းထီႉ 3 လိူၼ်ဢေႇပရႄႇ ပီ 2026 ၼႂ်းပၢင်သၢင်ႈတိုၵ်းထမ်ႇတြႃး ၼတ်ႉတဝိပသ်သၼႃႇ ပွၵ်ႈၵမ်းထူၼ်ႈသီႇ တီႈဝတ်ႉၼတ်ႉတဝိပသ်သၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ဢိူင်ႇမူၺ်ႇတေႃႇၵတ်ႉၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈသိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၵၢင်ဝၼ်း ဝၢႆးမူင်း တေႃႇထိုင် ဝၢႆး 3 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း တီႈၵေႇသုတ်းမၼ်းၼၼ်ႉ ႁဝ်းၵေႃႈတေလႆႈဢွၼ်ၵၼ် ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသပ်းလႅင်း လၢႆးဝႆႉဝၢင်းတူဝ် လၢႆးဝႆႉဝၢင်းၸႂ် ႁဝ်းပေႃးတေၵႂႃႇလႆႈလူမ်လူမ်ငၢႆႈငၢႆႈ။ သဵၼ်ႈတၢင်းသၢႆတၢင်းမၼ်းၼႆႉ ႁဝ်းတေၵႂႃႇတၢင်းလႂ် ႁဝ်းတေၵႂႃႇသၢႆႉႁႃႉ ၵႂႃႇၶႂႃႁႃႉ မၼ်းၵေႃႈ ႁဝ်းတေၵႂႃႇသိုဝ်ႈသိုဝ်ႈႁႃႉ။ ၵွပ်ႈပိူဝ်ႈႁဝ်းမီးၶိူင်ႈတႃႇတေသိုပ်ႇၶၢဝ်းတၢင်းယဝ်ႉၼႆလႄႈ ႁဝ်းၵေႃႈလူဝ်ႇႁူႉၸၵ်းသဵၼ်ႈတၢင်း မၼ်းမိူၼ်ၼင်ႇတူဝ်ႁဝ်း တီႈဢၼ်မၼ်းမီးယူႇၼၼ်ႉၼႆၵေႃႈ ဝႆႉဝႃႈ တႄႉပေႃးၽြႃးပဵၼ်ၸဝ်ႈဝႃႈတႄႉၵေႃႈ မိူၼ်ၼင်ႇၵူၼ်းႁေႃႈလေႃႉဝူဝ်း၊ ၵူၼ်းႁေႃႈလေႃႉဝူဝ်းၼႆႉ မိူၼ်ၼင်ႇ ႁဝ်းဝႃႈ ယေႃးၼိသေႃးမၼသိၵႃႇရ ဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉၼႃႇ။ ပေႃးဢဝ်သတိႁႅင်းပူၼ်ႉၼႆႁႃႉ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းဢႃႉ။ ပေႃးဢဝ်သမႃႇထိႁႅင်းပူၼ်ႉၼႆႁႃႉ ဢဝ်မိူၼ်ၼင်ႇတူဝ်ဝူဝ်းဢႃႉ။ တီႈလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ဢႃႉ။ ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ ပဵၼ်ၽူႈ ၵေႃႉဢၼ်ႁေႃႈလေႃႉဝူဝ်း မိူၼ်ၼၼ်ၼင်ႇၵဝ်ႇ။ တူဝ်ႁဝ်းၼႆႉၵေႃႈ မၼ်းပိူင်ႈမိူၼ်ၼၼ်ၼႆယူႇလၢႆလႄႈ ဝိပသ်သၼႃႇဢၼ်ဝႃႈၼႆႉ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် ပဵၼ်ၽူႈဢၼ် ၵေႃႉႁေႃႈလေႃႉဝူဝ်းၼၼ်ႉ ပဵၼ်ၽူႈႁၢင်ႈႁႅၼ်းလေႃႉဝူဝ်း ႁၢင်ႈႁႅၼ်းဝူဝ်း။ ၵွပ်ႈပိူဝ်ႈမိူဝ်ႈႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆႉ လုၵ်ႉတီႈႁိူၼ်းႁဝ်းမႃးလႄႈသင် လုၵ်ႉတီႈလႂ်ၵႂႃႇတီႈၼိုင်ႈၼၼ်ႉလႄႈသင်ၼႆႉ မၼ်းတေၸႂ်ႉၶၢဝ်းယၢမ်းမွၵ်ႈၵႃႈႁိုဝ်။ မိူၼ်ႁဝ်းမႃးၼင်ႈတြႃးၼႆႉ မိူၼ်ၼၼ်ၼႃႇ။ တႄႇဝႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉၼႆၵေႃႈ ႁဝ်းၵေႃႈ ဝူဝ်းတီႈမၼ်းပႆႇလႆႈၵိၼ်ယိူဝ်ႈၵိၼ်ယႃႈ ႁဝ်းပၼ်မၼ်းၵိၼ်ဢႃႉ၊ ၼမ်ႉပႆႇလႆႈၵိၼ်ၵေႃႈ ပၼ်မၼ်းၵိၼ်ယဝ်ႉ၊ လေႃႉမၼ်းလီဢမ်ႇလီၼႆၵေႃႈ ႁဝ်းၵေႃႈမႄးၵၼ်ဝႆႉၵူႈၵေႃႉ။ ၵမ်းၼႆႉ ႁဝ်းလူဝ်ႇၶိုၼ်ႈၶီႇလေႃႉဝူဝ်းၼႆႉ ပဵၼ်ၵေႃႉဢၼ်ထိင်းသိမ်းဝူဝ်း၊ မိုဝ်းၶွၼ်ၼိုင်ႈၸၼ်ၸိူၵ်ႈ မိုဝ်းၶွၼ်ၼိုင်ႈသမ်ႉယၢပ်ႇၶွၼ်ႉ ၼႃႇ မၼ်းတေသိုပ်ႇၶၢဝ်းတၢင်းၵႂႃႇလႆႈလူမ်လူမ်ငၢႆႈငၢႆႈ။ ၵွပ်ႈပိူဝ်ႈႁဝ်းပၼ်မၼ်းၵိၼ်ယဝ်ႉ ယိူဝ်ႈယႃႈလႄႈသင် ၼမ်ႉလႄႈသင် ႁဝ်းၵေႃႈႁၢင်ႈႁႅၼ်း တႃႇတေသိုပ်ႇၶၢဝ်းတၢင်းၵႂႃႇ။ သင်ဝႃႈၵႂႃႇ တေလဵဝ်ႉသၢႆႉၼႆၵေႃႈ ႁဝ်းတေလႆႈဢဝ်သၢႆၸိူၵ်ႈၼၼ်ႉ တိုတ်ႉမႃးၽၢႆႇသၢႆႉ ဢဝ်မိုဝ်းၶႂႃ ၶွၼ်ႉၼၼ်ႉ ၽတ်ႉၽၢႆႇၶႂႃၼႆႉ လဵဝ်ႉသၢႆႉလႄႈ ပိူင်မၼ်းမိူၼ်ၸိူင်ႉၼၼ်။ ၵေႃႈၼႆ ပေႃးႁဝ်းတေလဵဝ်ႉၶႂႃၼႆ ႁဝ်းသမ်ႉတေလႆႈတိုတ်ႉၸိူၵ်ႈမႃး ၽၢႆႇၶႂႃ ဢဝ်မိုဝ်းၽတ်ႉၽၢႆႇသၢႆႉ မၼ်းၸင်ႇတေလဵဝ်ႉၶႂႃ။ ၵေႃႈၼႆ ပေႃးႁဝ်းတေသိုပ်ႇၵႂႃႇသိုဝ်ႈသိုဝ်ႈၼႆ ႁဝ်းသမ်ႉတေလႆႈတိုတ်ႉမႃးၵၢင်ၵၢင် ယဝ်ႉၵေႃႈ ၽတ်ႉၵႂႃႇတၢင်းၼႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းဢွၵ်ႇၶၢဝ်းတၢင်းၼႆႉၵေႃႈ မိူၼ်ၼင်ႇၵူၼ်းႁေႃႈလေႃႉဝူဝ်းဢႃႉ။ တႄႇပေႃးဢဝ်ၸႂ်ဝူဝ်းဝႃႈၼႆ မၼ်းဢမ်ႇလႆႈ၊ မၼ်းႁၼ်ယိူဝ်ႈႁၼ်ယႃႈ ႁၼ်ၵေႃႉႁၼ်ၵူႈ မၼ်းၵေႃႈဢမ်ႇၶႂ်ႈၵိုတ်းပႅတ်ႈဢႃႉ။ ပေႃးမၼ်းႁၼ်ၼမ်ႉ မၼ်းၶႂ်ႈၵိၼ်ဢႃႉ၊ ႁၼ်ယိူဝ်ႈႁၼ်ယႃႈ ၶႂ်ႈၵိၼ်ဢႃႉ။ ႁဝ်းလူဝ်ႇႁူႉလူဝ်ႇပွင်ႇဝႃႈ ဢေႃႈ ယိူဝ်ႈယႃႈႁဝ်းၵေႃႈပၼ်မၼ်းၵိၼ်ယဝ်ႉ၊ ၼမ်ႉၵေႃႈႁဝ်းပၼ်မၼ်းၵိၼ်ယဝ်ႉ၊ မၼ်းဢမ်ႇၸႂ်ႈလူဝ်ႇၵိုတ်းတၢင်းသၢႆႉ မၼ်းဢမ်ႇၸႂ်ႈလူဝ်ႇၵိုတ်းတၢင်းၶႂႃလူးၼႆ မၼ်းလူဝ်ႇသိုပ်ႇၶၢဝ်းတၢင်းၵႂႃႇတိၵ်းတိၵ်းၼႆ။ လုၵ်ႉတီႈၼႆႈၵႂႃႇတွင်ႇၵျီးလႄႈသင်၊ လုၵ်ႉတီႈၼႆႈၵႂႃႇသီႇသႅင်ႇလႄႈသင်၊ လုၵ်ႉတီႈၼႆႈၵႂႃႇဝဵင်းလူင်တူၼ်ႈတီးလႄႈသင်၊ လုၵ်ႉတီႈၼႆႈၵႂႃႇဝၢၼ်ႈယဵၼ်လႄႈသင်၊ လုၵ်ႉတီႈၼႆႈလႄႈ ၵႂႃႇထုင်ႉပူင်းလႄႈသင်၊ လုၵ်ႉတီႈၼႆႈလႄႈ ၵႂႃႇတၢင်းၼႃးယိူင်းလႄႈသင်၊ လုၵ်ႉတီႈၼႆႈလႄႈ ၵႂႃႇႁူဝ်ပူင်းလႄႈသင် ၸိူဝ်းၼႆႉ၊ လုၵ်ႉတီႈၼႆႈလႄႈ သမ်ႉၶိုၼ်းၵႂႃႇလၢႆးၶႃႈလႄႈသင် ၸိူဝ်းၼႆႉ။ ၵေႃႈႁဝ်းလူဝ်ႇထိုင် ႁႂ်ႈမၼ်းထိုင်လၢႆးၶႃႈ ႁႂ်ႈမၼ်းထိုင်တူၼ်ႈတီး ႁႂ်ႈမၼ်းထိုင်ႁူဝ်ပူင်း ႁႂ်ႈမၼ်းထိုင်ဝၢၼ်ႈယဵၼ် ႁႂ်ႈမၼ်းထိုင်သီႇသႅင်ႇ ႁႂ်ႈမၼ်းထိုင်သၢႆးၶၢဝ် ႁႂ်ႈမၼ်းထိုင် မိူၼ်ၼင်ႇႁဝ်းႁဵတ်းၼႃးၼၼ်ႉ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းႁၢင်ႈႁႅၼ်း တႃႇတေသိုပ်ႇၶၢဝ်းတၢင်းၵႂႃႇၼၼ်ႉ မၼ်းၵေႃႈဢမ်ႇပိူင်ႈမိူၼ်ၼၼ်ၼင်ႇၵဝ်ႇ။ ပေႃးဢဝ်ၸႂ်ဝူဝ်းဝႃႈတႄႉ မၼ်းဢမ်ႇထိုင်ႁိုဝ်ပွၵ်ႈဢႃႉ၊ တိုၼ်းၶမ်ႈၵေႃႈဢမ်ႇထိုင်ဢႃႉ။ ၵွပ်ႈပိူဝ်ႈသင်ၼႆ မၼ်းၶႂ်ႈၵိုတ်းၶႂ်ႈလိုဝ်ႈ မၼ်းဢမ်ႇၵႂႃႇလႆႈႁိုဝ်ပွၵ်ႈဢႃႉ ပေႃးဢဝ်ၸႂ်မၼ်းဝႃႈၼႆ။ ၵွပ်ႈပိူဝ်ႈၼၼ်လႄႈ မၼ်းတေလႆႈထိင်း တေလႆႈပဵၼ်ၽူႈဢၼ်ႁေႃႈ ႁႂ်ႈမၼ်းပေႃးတေၵႂႃႇလႆႈ။ ၵေႃႈၼႆ ပေႃးတေဢဝ်မၢၵ်ႇလေႃႉဝူဝ်းမၼ်းဝႃႈၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ၊ သတိႁႅင်းပူၼ်ႉတီႈၵေႃႈဢမ်ႇလႆႈ။ ၵွပ်ႈပိူဝ်ႈၼၼ် ပေႃးဢဝ်ၸႂ်ဝူဝ်းဝႃႈၼႆ သမႃႇထိႁႅင်းဝႃႈ မိူၼ်ႁဝ်းၼင်ႈႁႃယူႇ ဢမ်ႇႁၼ် ႁၼ်ယူႇ သမ်ႉဢမ်ႇဝူၼ်ႉ။ ဢၼ်မၼ်းမႃးၸူးႁဝ်းယဝ်ႉၼႆ ႁဝ်းသမ်ႉဢမ်ႇဝူၼ်ႉ၊ ဢၼ်ႁဝ်းဝူၼ်ႉယူႇ သမ်ႉဢမ်ႇႁၼ်တႄႉ ၸိူင်ႉၼႆၼႆႉ မိူၼ်ၼင်ႇ တူဝ်ဝူဝ်းၼၼ်ႉၼႃႇ။ ဢဝ်သမႃႇထိၼမ်းၼႃႈၵႂႃႇ။ ၵေႃႈၼႆ ပေႃးဢဝ်သတိဢွၼ်ႁူဝ်ထူဝ်းၼႃႈၵႂႃႇၼႆ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်း၊ မိူၼ်ႁဝ်းၵႂႃႇမၢတ်ႈမၢႆၸွမ်းတွင်း ၵူႈၵမ်း ၵူႈၵမ်း ၵူႈၵမ်း၊ မိူၼ်ၼင်ႇႁဝ်းၵႂႃႇယူႇတႂ်ႈမၢၵ်ႇလေႃႉဝူဝ်းမၼ်းဝႃႈၼႃႇ။ မၼ်းဢမ်ႇၸႂ်ႈပဵၼ်ၽူႈဢွၼ်ႁူဝ်ၼႃႇ။ မၼ်းပဵၼ် ပေႃးဢဝ်သတိႁႅင်းပူၼ်ႉတီႈၼႃႇၼႆၵေႃႈ မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းဝႃႈ။ မၼ်းၵႂႃႇတူၵ်းလုၵ်းတူၵ်းဝူင်ႈၸိူင်ႉႁိုဝ်၊ ဝူဝ်းၼႆႉ မၼ်းတေလၢၵ်ႈၵႂႃႇၸိူင်ႉႁိုဝ်၊ ၸဝ်ႈမၼ်းတေၽတ်ႉၵႂႃႇတၢင်းလႂ် မၼ်းဢမ်ႇႁူႉလႆႈ။ မၢၵ်ႇလေႃႉၼႆႉ မၼ်းၵေႃႈၵႃႈလႆႈလၵ်း ၸွမ်းလင်ၵူၼ်ႈဝူဝ်း ၸွမ်းလင်ၵူၼ်းႁေႃႈမၼ်းတႄႉတႄႉ။ ၵွပ်ႈပိူဝ်ႈၼၼ်ၼႆ ပေႃးမၼ်းၶႂ်ႈထိုင် ၶႂ်ႈမၼ်းထိုင်ဝႆးၼႆ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်း၊ တေလႆႈထိင်းလေႃႉမၼ်းလီလီ ထိင်းဝူဝ်းမၼ်းလီလီ မၼ်းတိုၼ်းထိုင်ဝႃႈ။ ႁဝ်းဝႃႈ ပေႃးဢဝ်ၵႃႈပၢၼ်ၽွင်းယၢမ်းလဵဝ် ႁဝ်းဝႃႈတႄႉၼႆၵေႃႈ မၼ်းမိူၼ်ႁိုဝ်လႃႇ၊ မိူၼ်ၵႃးလမ်းၼိုင်ႈ။ တူဝ်ႁဝ်းၼႆႉၵေႃႈ မၼ်းမိူၼ်ၵႃး၊ ၸႂ်ႁဝ်းၼႆႉၵေႃႈ မိူၼ်ၵူၼ်းႁေႃႈၵႃး၊ ဢၼ်ၸဵပ်းၼႆႉ မိူၼ်ၼင်ႇၼမ်ႉမၼ်းမၼ်း။ ဢၼ်ၼႆႉ ႁဝ်းမီးယဝ်ႉဢႃႈ၊ ၵႃးၵေႃႈမီးယဝ်ႉ၊ ၵူၼ်းႁေႃႈမၼ်းၵေႃႈမီးယဝ်ႉ၊ ၼမ်ႉမၼ်းၵေႃႈ သႂ်ႇတဵမ်ယဝ်ႉဢႃႈ။ ပေႃးၼမ်ႉမၼ်းၶႂ်ႈၵႅၵ်ႉၼႆၵေႃႈ မၼ်းၼၢၼ်းထိုင်ၼၼ်ႉၼႃႇၼေႃႈ၊ ၵႃးၸၢင်ႈလႅဝ်ၼၼ်ႉၼႃႇ။ ၵွပ်ႈပိူဝ်ႈမိူဝ်ႈလဵဝ် ၼမ်ႉမၼ်းသမ်ႉၵႃႈလူး။ ပေႃးၼမ်ႉမၼ်းၵႃႈၼႆ ပိူၼ်ႈသမ်ႉၵႆႉလေႃးတႂ်ႈလေႃးၼိူဝ်၊ ၸၢၵ်ႈမၼ်းသမ်ႉၵႆႉၵွႆဝႆးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးမၼ်းၸဵပ်းထိုင်တီႈထိုင်တၢင်းၼႆ မၼ်းၸၢင်ႈသိုပ်ႇၵႂႃႇလႆႈငၢႆႈငၢႆႈလူမ်လူမ်။ ပဵၼ်ၼမ်ႉမၼ်းလေႃးၼမ်ႉပႅတ်ႈၼႆၵေႃႈ ဢဝ်မၼ်းၵႂႃႇၶမ်ပႅတ်ႈ ၸွမ်းတႃႈၸွမ်းတၢင်းပႅတ်ႈ။ ၵွပ်ႈပိူဝ်ႈ ပေႃးႁဝ်းၵၢၼ်ႉ ပေႃးႁဝ်းၵူဝ်ၸဵပ်းၼႆ ၵႃးမၼ်းသိုပ်ႇၵႂႃႇလႆႈတင်းၼမ်။ ၵွပ်ႈပိူဝ်ႈၼမ်ႉမၼ်း မၼ်းဢမ်ႇၸႂ်ႈပဵၼ်ၼမ်ႉမၼ်းတႄႉ။ ပေႃးၼမ်ႉမၼ်းလီၼႆၵေႃႈ ၵႃးမၼ်းၵေႃႈဢမ်ႇၵွႆငၢႆႈငၢႆႈ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပွင်ႇဝႃႈ မၼ်းၸဵပ်းႁႅင်းၵိူဝ် တုၵ်ႉၶၼမ်ၵိူဝ်ၵေႃႈ ပွင်ႇဝႃႈ ၼမ်ႉမၼ်းမၼ်းလီၵၼ်ၼၼ်ႉၼႃႇ၊ ပဵၼ်ၼမ်ႉမၼ်းဢၼ်ၸႃႉလီ။ ယႃႇပေထၢင်ႇဝႃႈ မၼ်းၸဵပ်းဢူဝ်ႈလူး မၼ်းဢမ်ႇၸႂ်ႈတြႃးယဝ်ႉၼႆ ဢမ်ႇၸႂ်ႈ။ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်လႂ်ၼႆၵေႃႈ ႁႂ်ႈႁဝ်းပွင်ႇဝႃႈ ဢေႃႈ ၼမ်ႉမၼ်းၵဝ်တိုၵ်ႉမီးယူႇ၊ တိုၵ်ႉတေသိုပ်ႇၵႂႃႇလႆႈယူႇ။ ပေႃးမၼ်းယင်းတိုၵ်ႉမီးၸဵပ်းမီးတုၵ်ႉၶယူႇၼႆ ပွင်ႇဝႃႈ ၼမ်ႉမၼ်းၵႃးယင်းတိုၵ်ႉမီးယူႇ၊ ယႃႇပေၵူဝ်မၼ်းႁႅင်ႈ။ ယႃႇပေၵူဝ်ဝႃႈ တေဢမ်ႇလႆႈသႂ်ႇၸွမ်းတႃႈၸွမ်းတၢင်းၼၼ်ႉ မၼ်းမီးဝႆႉယဝ်ႉဢႃႈ။ ပေႃးဝႃႈယင်းတိုၵ်ႉမီးၸဵပ်းယူႇ မီးတုၵ်ႉၶယူႇၼႆၸိုင် ပွင်ႇဝႃႈ ၼမ်ႉမၼ်းၵႃးႁဝ်းၼႆႉ တိုၵ်ႉတဵမ်ဝႆႉယူႇ။ ယႃႇပေၵူဝ်ဝႃႈ မၼ်းဢမ်ႇမီးဢႃႈ ၼမ်ႉမၼ်း။ တူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မိူဝ်ႈႁဝ်းတေမႃးၶဝ်ႈတြႃး ႁဝ်းတေမႃးၵျၢင်ႉတိုဝ်းၵမ်တြႃးၼၼ်ႉ လူမ်းဢမ်ႇမီးႁႃႉ ၼွတ်ႉမၼ်းဢမ်ႇလီႁႃႉ သိုဝ်ႈ ၼွတ်ႉမၼ်းလူမ် သင်မၼ်းလူမ်မႃးၼႆၵေႃႈ ႁဝ်းၵေႃႈမေးႁၢင်ႈၶိူင်ႈလီလီယဝ်ႉဢႃႈ။ ႁဝ်းမေးမၼ်းလီလီယဝ်ႉ၊ ႁဝ်းႁတ်းပၼ်မၼ်းလီလီယဝ်ႉဢႃႈ၊ ၼမ်ႉမၼ်းၵေႃႈ သႂ်ႇပၼ်မၼ်းလီလီယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ပီမႆႈၸႂ်ဢႃႈ၊ ၵႃးလမ်းၼႆႉ တဵၼ်းႁဝ်းတေၶီႇမႃးတႄႉၵေႃႈ မၼ်းလီမူတ်းဢႃႈ။ ဢၼ်လႂ်ၵေႃႈ ဢမ်ႇလူႉဢမ်ႇလႅဝ်၊ ႁူၵေႃႈလီ တႃၵေႃႈလီ ၶႃၵေႃႈလီ မိုဝ်းၵေႃႈလီ ၼၼ်ႉၼႃႇ ပွင်ႇဝႃႈ မၼ်းလီမူတ်းဢႃႈ။ ယႃႇပေမႆႈၸႂ်ဝႃႈ ၵမ်းၶႃႁၵ်းယဝ်ႉ ၵမ်းမိုဝ်းႁၵ်းယဝ်ႉ၊ ပေႃးၵုမ်ႇၵႃႈမႆႈၸႂ်ၵႃႈတိၵ်းတိၵ်းၼႆ ဢမ်ႇတူၺ်းတႃႈတူၺ်းတၢင်းၼႆၵေႃႈ ပၵ်းၶိတ်းၼင်ႇၵဝ်ႇ လူမ်ႉၼင်ႇၵဝ်ႇ ပိၼ်ႈၼင်ႇၵဝ်ႇ။ ပၵ်းၶိတ်းဢၼ်ဝႃႈၼၼ်ႉ ပိၼ်ႈလူမ်ႉၼၼ်ႉၼႃႇၼေႃႈ၊ လူမ်ႉတၢဝ်ႈပၵ်းၶိတ်းၼႆႉ ၵႂၢမ်းတႆးၼႆႉၵေႃႈ မီးလၢႆၸိူဝ်ႉလၢႆလွင်ႈ။ မၢင်ၵေႃႉ တၵႃႇၶဝ် တေဢမ်ႇပွင်ႇ ပၵ်းၶိတ်းဝႃႈသင်ၼႆႉ မၼ်းၵွႆၼင်ႇၵဝ်ႇဢႃႈၼၼ်ႉ၊ ၵွႆၼမ်ႉမၼ်းၼၼ်ႉၼႃႇၼေႃႈ ပေႃးၵႂၢမ်းတႆးတႄႉ။ ပေႃးတၢင်းပွတ်းဢွၵ်ႇၽူၼ်းၼႆႉ ၶဝ် ပၵ်းၶိတ်းတူၵ်းလုမ်ၼႃႇ ၵွႆၼမ်ႉမၼ်းၼႃႇ ၸိူင်ႉၼႆ။ ႁဝ်းပွင်ႇၸႅင်ႈလႅင်းၸႂ်ၸိူဝ်းၵေႃႈလီ။ သမ်ႉတေလႆႈမီးၵူၼ်းႁေႃႈ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းဝႃႈ။ ၵူၼ်းႁေႃႈဢႆႈလႄႈ ႁၢင်ႈႁႅၼ်းတႃႇတေသိုပ်ႇႁေႃႈၵေႃႈ ပိူဝ်ႈၼိုင်ႈ ၼမ်ႉမၼ်းၵေႃႈမီး၊ သွင် ၵႃးၵေႃႈမီး၊ သၢမ် ၵူၼ်းႁေႃႈမၼ်းၵေႃႈမီး။ ၵူၺ်းၵႃႈ မၼ်းႁေႃႈယူႇလႃႈတီႈႁေႃႈ လႃႈတီႈလၢမ်းၵႂႃႇ မၼ်းယင်းပႆႇႁူႉၸၵ်းသဵၼ်ႈတၢင်းၼႆၵေႃႈ တေလႆႈမႃးၽိုၵ်း မိူၼ်ႁဝ်းၵႂႃႇ မိူၼ်ႁဝ်းမီးသဵင်ႈၵႄႇ မီးလူတ်ႉၶိူင်ႈ မီးၵႃး မီးလူတ်ႉယႂ်ႇၸိူဝ်းၼႆႉ ပေႃးႁဝ်းၵႆႉဢွၵ်ႇ သဵၼ်ႈတႃႈသၢႆတၢင်း ၵႆႉဢွၵ်ႇၵႂႃႇ ၼႂ်းဝၢၼ်ႈၼႂ်းဝဵင်းၼႆႉ ႁဝ်းတေလႆႈႁဵတ်းႁိၼ်မွင်း ႁဵတ်းဝႂ်ၶပ်းၶီႇ။ ပေႃးႁဝ်းဢမ်ႇမီးဝႂ်ၶပ်းၶီႇၵေႃႈ ပေႃးၵႂႃႇၺႃးပလိၵ်ႈပိူၼ်ႈၵေႃႈ ပိူၼ်ႈတေယၢပ်ႇႁဝ်းၼႃႇ၊ ႁဝ်းတေလႆႈသဵင်ႈငိုၼ်း၊ ႁဝ်းတေလႆႈပဵၼ်ဢမူႉယွၼ်ႉမၼ်း။ ၵွပ်ႈၼၼ်ၼႃႇ ဢၼ်ႁဝ်းမႃးပိုၵ်းၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ ႁဝ်းလူဝ်ႇလႆႈဝႂ်ၶပ်းၶီႇ။ ပေႃးႁဝ်းၵႂႃႇႁဵၼ်းဢဝ်ဝႂ်ၶပ်းၶီႇၼႆၸိုင် ပေႃးၾႆးလႅင်ၼႆ သမ်ႉတေလႆႈႁဵတ်းႁိုဝ်၊ ၾႆးၶဵဝ် သမ်ႉတေလႆႈႁဵတ်းႁိုဝ်၊ ပေႃးၵႂႃႇယူႇၼႂ်းသၢမ်ယႅၵ်ႈ သီႇယႅၵ်ႈၼႆ သမ်ႉတေလႆႈႁဵတ်းႁိုဝ်၊ လိၵ်ႈပိူၼ်ႈမၢႆဝႆႉၸိူင်ႉႁိုဝ်၊ ပိူၼ်ႈႁႂ်ႈၵိုတ်းႁႃႉ ႁႂ်ႈၵႂႃႇၼႆၵေႃႈ ႁဝ်းတေလႆႈတူၺ်းၼႂ်းပၵ်းပိူင် တီႈဢၼ်ႁဝ်းၵႂႃႇႁဵတ်းသွပ်ႇဝႂ်ၶပ်းၶီႇ သွပ်ႇယိၼ်ႇမွင်းၼႃႇ။ ပေႃးႁဝ်းၽၢၼ်ႇလႆႈယဝ်ႉၼႆၸိုင် ႁဝ်းၸင်ႇတေလႆႈမႃး ဝႂ်ၶပ်းၶီႇၼႆႉ မိူၼ်ၼၼ်ၼင်ႇၵဝ်ႇ။ ၵႃးၵေႃႈမီးယဝ်ႉ ၼမ်ႉမၼ်းၵေႃႈမီးယဝ်ႉ ၵူၼ်းႁေႃႈမၼ်းၵေႃႈမီးယဝ်ႉ ၵမ်းၼႆႉ ႁဝ်းလူဝ်ႇၽိုၵ်းတႃႇတေႁေႃႈ ႁဝ်းတေႁဵတ်းၸိူင်ႉၵႂႃႇ။ ထုၵ်ႇလီႁေႃႈဝႆးၵေႃႈ လူဝ်ႇႁေႃႈဝႆး၊ ထုၵ်ႇလီႁေႃႈထိူင်းၵေႃႈ လူဝ်ႇလႆႈႁေႃႈထိူင်း၊ ထုၵ်ႇလီၵိုတ်းၵေႃႈ လူဝ်ႇၵိုတ်း၊ ထုၵ်ႇလီၶဝ်ႈၵေႃႈၶဝ်ႈ ဢမ်ႇထုၵ်ႇလီၶဝ်ႈ ယႃႇပေၶဝ်ႈၼၼ်ႉၼႃႇ။ မၼ်းမိူၼ်ၼၼ်ၼင်ႇၵဝ်ႇ။ ၵၢၼ်တီႈႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးႁဝ်းၵုမ်ႇၵႃႈမႆႈၸႂ်ဝႃႈ ၵႃးၼႆႉမၼ်းဢမ်ႇလီယဝ်ႉ ႁဝ်းၵုမ်ႇၵႃႈတူၺ်းတၢင်းသၢႆႉတၢင်းၶႂႃယူႇၼႆၵေႃႈ ၵႂႃႇတၢင်းၼႃႈမၼ်းဢမ်ႇလႆႈယဝ်ႉ ၵွပ်ႈပိူဝ်ႈမၼ်းဢမ်ႇႁၼ်တၢင်းယဝ်ႉၼႆၵေႃႈ ႁူႉဝႃႈမၼ်းတေမီးၽေးၽႆးၵိုင်ႉၵၢင်ႉယဝ်ႉ။ ၵမ်းၼႆႉ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈမႃးၼႆ ႁဝ်းသမ်ႉထၢင်ႇဝႃႈ ၼမ်ႉမၼ်းမၼ်းသဵင်ႈယဝ်ႉၼႆ။ ပေႃးဝႃႈမၼ်းယင်းတိုၵ်ႉမီးၸဵပ်း မီးတုၵ်ႉၶယူႇၼႆ ပွင်ႇဝႃႈ ၼမ်ႉမၼ်းမၼ်းတိုၵ်ႉလီယူႇ တိုၵ်ႉၵႂႃႇလႆႈယူႇ။ ၼမ်ၵႃႈႁိုဝ် ႁႅင်းၵႃႈႁိုဝ် ယႂ်ႇၵႃႈႁိုဝ် ၶၢၼ်ၸႂ်ၵႃႈႁိုဝ်ၵေႃႈ ပွင်ႇဝႃႈ ၼမ်ႉမၼ်းမၼ်းၼၼ်ႉ လီၵႃႈၼၼ်ႉ။ ပေႃးမၼ်းမီးလႃးလႃးၼႆ ပွင်ႇဝႃႈ ၼမ်ႉမၼ်းၶႂ်ႈမူတ်းဢႃႈ။ မၼ်းလူဝ်ႇၵႂႃႇႁႃသႂ်ႇၼမ်ႉမၼ်းမၼ်းၼမ်ၼမ်ဢႃႈ။ ပေႃးဢမ်ႇမီးၸဵပ်း ဢမ်ႇမီးတုၵ်ႉၶ ၵူၺ်းၵႃႈ တႃႇတေသႂ်ႇၼမ်ႉမၼ်းၼမ်ၼမ်တႄႉ ဢမ်ႇလူဝ်ႇသဵင်ႈငိုၼ်းသဵင်ႈတွင်းသင်၊ ဢမ်ႇလူဝ်ႇၵႂႃႇႁႃသိုဝ်ႉတၢင်းၼွၵ်ႈ ၼမ်ႉမၼ်း ၵႃးဢၼ်ႁဝ်းတေၵႂႃႇၼိပ်ႉပၢၼ်ႇၼႆႉ လူဝ်ႇပိၼ်ႇလၢႆးမၼ်း။ ပေႃးမၼ်းၸဵပ်းၵေႃႈ ပေႃးႁဝ်းၼင်ႈထမ်ႇမတႃႇၼႆႉ မၼ်းၸဵပ်းၼႆၵေႃႈ ၼင်ႈတၢင်ႇသုင် တၢင်ႇသုင်တၢၼ်ႇတၢၼ်ႇၼႆႉ မၼ်းပႆႇၸဵပ်းၼႆၵေႃႈ သုင် ႁႂ်ႈမၼ်းသုင်မႃး မွၵ်ႈၵႃႈငဝ်ႈၶႃသေၼႆႉ ပေႃးမၼ်းၸဵပ်း။ ပေႃးဝႃႈၼင်ႈသုင်ၵေႃႈ ယင်းၸဵပ်းၼႆၵေႃႈ လူဝ်ႇၼင်ႈမႁႃႇပရိၼ်ႇ ၼင်ႈၶတ်းၽဵတ်ႉၼႆႉ ၵႂၢမ်းထႆးဝႃႈတႄႉ ၵႂၢမ်းမၢၼ်ႈၼႆႉ ႁွင်ႉဝႃႈ ၼင်ႈမႁႃႇပရိၼ်ႇ ၼင်ႈၵၢႆႇၵၼ်ၼႃႇ။ ဢဝ်ၶႂႃ ဢဝ်သၢႆႉမႃးတၢင်ႇၵႂၢင်းၶႂႃ ယုၵ်ႉတၢင်းၶႂႃမႃးတၢင်ႇတၢင်းသၢႆႉၼႆႉ ၼင်ႈၶတ်းၵၼ်ၼႃႇ ႁွင်ႉဝႃႈ ၼင်ႈမႁႃႇပရိၼ်ႇ။ ၼႆႉ ၼမ်ႉမၼ်းၵေႃႈ ပွၵ်ႈမႃးၶိုၼ်း ဢမ်ႇလူဝ်ႇၵႂႃႇသိုဝ်ႉဢႃႈ။ ၼမ်ႉမၼ်းၵႃႈႁႃႉထုၵ်ႇၵေႃႈ ဢမ်ႇလႆႈသဵင်ႈဢႃႈ ၼမ်ႉမၼ်းၼၼ်ႉ မၼ်းမီးၼႂ်းတူဝ်ၼႆႉသဵင်ႈသဵင်ႈဢႃႈ။ မၼ်းလူဝ်ႇၵႂႃႇႁႃသိုဝ်ႉတီႈလႂ်ဢႃႈ ၼမ်ႉမၼ်း။ ပေႃးၶႂ်ႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈၼႆၵေႃႈ ႁဝ်းလူဝ်ႇႁႃလၢႆးဢၼ်ၼႆႉၵႄႈၵႂႃႇ။ ပေႃးႁဝ်းပွင်ႇၸႅင်ႈလႅင်းသႂ်ၸိူင်ႉၼၼ်ယဝ်ႉၼႆ ၵၢၼ်တြႃးဢၼ်ဝႃႈၼၼ်ႉ ၵၢၼ်ဢၼ်တႃႇႁဝ်းတေသိုပ်ႇၶၢဝ်းတၢင်းဢၼ်ဝႃႈၼၼ်ႉ ဢမ်ႇထိုင်ၼႆႉ မၼ်းတိုၼ်းပဵၼ်လႆႈ မၼ်းတိုၼ်းတေထိုင်ဢႃႈ။ ဢမ်ႇႁွတ်ႈဢၼ်ဝႃႈၼႆႉ မၼ်းပဵၼ်လႆႈ မၼ်းတိုၼ်းတေႁွတ်ႈဢႃႈ။ ၵွပ်ႈပိူဝ်ႈၼၼ် ၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းမီးဢလၢင်းမၼ်းယဝ်ႉၼႆလႄႈ ႁဝ်းမီးၶိူင်ႈတႃႇတေသိုပ်ႇၵႂႃႇၶၢဝ်းတၢင်းယဝ်ႉၼႆလႄႈ ႁဝ်းၵေႃႈဢမ်ႇလူဝ်ႇၵူဝ်ဢႃႈ။ ၵေႃႈၼႆ ပေႃးမႃးဝူၼ်ႉတူၺ်း တီႈဢၼ်ႁဝ်းလႆႈမႃးဢွၼ်ၵၼ်ၵျၢင်ႉတိုဝ်းၵမ်တြႃး လႆႈမႃးလူင်းႁိူဝ်းလမ်းလဵဝ်ၵၼ်ယဝ်ႉၼႆၼႆၸိုင် မၼ်းၵေႃႈသမ်ႉၶႅၼ်းငၢႆႈ။ ငၢႆႈၸိူင်ႉႁိုဝ်ၼႆ မၼ်းလူင်းႁိူဝ်းလမ်းလဵဝ်ၵၼ်ယဝ်ႉၼႃႇ။ ပဵၼ်ႁိုဝ်ၵေႃႈယဝ်ႉ ႁဝ်းလူင်းႁိူဝ်းလမ်းလဵဝ်ၵၼ်ယဝ်ႉၼႆ မိူဝ်ႈပိူၼ်ႈတိုၵ်ႉၽၢႆးယူႇ မိူဝ်ႈယင်းတိုၵ်ႉၼင်ႈသိုပ်ႇၵၼ်ၵႂႃႇယူႇၼၼ်ႉၼႆၵေႃႈ ပိူၼ်ႈၵေႃႈဢမ်ႇလူင်း ၵဝ်ၵေႃႈဢမ်ႇလူင်း။ မိူၼ်ၼင်ႇႁဝ်းၼမ်ႁိူဝ်းတႃႇတေၽၢႆးၵႂႃႇၸူးတီႈၾင်ႇတၢင်းပုၼ်ႉ ႁွင်ႉဝႃႈ ၼႂ်းမႄႈၼမ်ႉလူင်သီႇမႄႈၼႆႉ ၼႂ်းၵႃႇမေႃးၶမႄႈၼိုင်ႈ ထမေႃးၶမႄႈၼိုင်ႈ ဝိမေႃးၶမႄႈၼိုင်ႈ ဢဝိၸ်ႉၸႃႇမေႃးၶမႄႈၼိုင်ႈ။ ၵူၺ်းၵႃႈ ႁဝ်းတေၶၢမ်ႈပထမ ဢွၼ်တၢင်း ႁူဝ်ငဝ်ႈပိုင်းမၼ်းၼၼ်ႉ တေလႆႈၶၢမ်ႈယင်းၼႆ ၼႂ်းၵႃႇမေႃးၶတူဝ်ၼႆႉ ႁဝ်းတေလႆႈလူင်းႁိူဝ်းလမ်းလဵဝ်ၵၼ်ၼႆယဝ်ႉၼႆ လူဝ်ႇလႆႈၼင်ႈၼႆလႄႈ တႄႇတႄႇယဵၼ်ယဵၼ် လူဝ်ႇလႆႈမႆႈၸႂ်ဢဝ်တူဝ်ၼႆႉ လူမ်းမၼ်းတေမႃးၸိူင်ႉႁိုဝ် မၼ်းတေၽတ်ႉထွင်ၵႂႃႇၸိူင်ႉႁိုဝ် မၼ်းတေသိုပ်ႇၵႂႃႇၸိူင်ႉႁိုဝ်ၼႆတႄႉၵေႃႈ ႁဝ်းဢမ်ႇပေႃးလူဝ်ႇလႆႈမႆႈၸႂ် ႁဝ်းဢမ်ႇပေႃးလူဝ်ႇလႆႈႁၢင်ႈႁႅၼ်း တႃႇတေမီးလွင်ႈတၢင်းမႆႈၸႂ်ဝႃႈ ၼမ်ႉမၼ်းမီးဢမ်ႇမီးႁႃႉ ႁဝ်းလီဢႃႈ ဢမ်ႇလီဢႃႈ ႁဝ်းၵေႃႈဢမ်ႇပဵၼ်ၵူၼ်းႁေႃႈၼႃႇၼေႃႈ ႁဝ်းပဵၼ်ၵူၼ်းၶီႇၵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ သမ်ႉသၵ်ႉသႃႇ လိူဝ်ဢၼ်ႁဝ်းႁေႃႈၵႃးႁင်းၵူၺ်း။ ၵွပ်ႈပိူဝ်ႈႁဝ်းလူဝ်ႇတႄႇတႄႇယဵၼ်ယဵၼ်ဝႆႉၵေႃႈ ၼင်ႈၵတ်းၵတ်းယဵၼ်ယဵၼ် ပဵၼ်ႁိုဝ်မီးႁိုဝ်မႃးၼႆၵေႃႈ ႁဝ်းဢမ်ႇပေႃးလူဝ်ႇလႆႈမႆႈၸႂ်ဝႃႈ ႁိူဝ်းမၼ်းတေၵွႆဢမ်ႇၵွႆ ၼမ်ႉမၼ်းတေသဵင်ႈဢမ်ႇသဵင်ႈ လူမ်းမၼ်းတေၽတ်ႉဢမ်ႇၽတ်ႉၵေႃႈ ႁဝ်းဢမ်ႇလူဝ်ႇမႆႈၸႂ်ဢႃႈ။ ပိူၼ်ႈၵေႃႈမိူၼ်ႁဝ်း ႁဝ်းၵေႃႈမိူၼ်ပိူၼ်ႈ ႁဝ်းၵေႃႈဢမ်ႇလူဝ်ႇမႆႈၸႂ် တႃႇႁဝ်းတေပဵၼ်ၵူၼ်းႁေႃႈ ၵူၼ်းႁေႃႈမၼ်းၵေႃႈမီးယဝ်ႉ ၵူၼ်းဢၼ်ၽွမ်ႉၵၼ်ၶီႇၵေႃႈမီးယဝ်ႉ။ ႁဝ်းလူဝ်ႇၵတ်းၵတ်းယဵၼ်ယဵၼ်ၼႆလႄႈယူႇၵႂႃႇ ႁပ်ႉလႆႈၵေႃႈလီ ဢမ်ႇႁပ်ႉလႆႈၵေႃႈလီ ၵႃႈၵႃႈတေလႆႈယူႇဢႃႈ ႁိူဝ်းလမ်းၼႆႉၼႆႉ ပဵၼ်ႁိုဝ်ၵေႃႈ မၼ်းတိုၵ်ႉၽၢႆးယူႇၼႆလႄႈ ၵူၺ်းဝႃႈ ပေႃးမၼ်းထိုင်ၶိုင်ထိုင်ၵၢင်မႃးယဝ်ႉၼႆ ပေႃးႁဝ်းၵိုင်ႉၵၢင်ႉပေႃးၼႆၵေႃႈ မိူၼ်ၼင်ႇႁဝ်းၸူမ်ၶိုၼ်းဢႃႈ ႁဝ်းဢမ်ႇပွၵ်ႈၶိုၼ်းလႆႈဢႃႈ ႁဝ်းဢမ်ႇၵႂႃႇတၢင်းၼႃႈလႆႈဢႃႈ လိူဝ်သေဝႃႈလူဝ်ႇၸူမ်လူင်းၵႂႃႇတၢင်းတႂ်ႈၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ၵမ်းၼႆႉ ပေႃးႁဝ်းၵႂႃႇၸွမ်းၵၼ်ၼႆ ယွမ်းႁပ်ႉလႆႈၵေႃႈလီ ဢၼ်ဢမ်ႇယွမ်းႁပ်ႉလႆႈၵေႃႈလီၼႆ ပိူၼ်ႈထိုင်ၵေႃႈထိုင်မိူၼ်ပိူၼ်ႈၼႃႇ။ ယူႇလၢႆ ပေႃးဝႃႈမီးလွင်ႈတၢင်းဝူၼ်ႉၼမ် မီးလွင်ႈတၢင်းယၢမ်ႈပိၺ်ႇၺႃႇၼမ် ပူၼ်ႉတီႈပူၼ်ႉလိူဝ်ပူၼ်ႉတၢင်းၼႃႇၵေႃႈ သမ်ႉဢမ်ႇလီၼင်ႇၵဝ်ႇ။ မီးသင်ၼႆ မၼ်းလီဝႃႈ လူဝ်ႇလႆႈယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႆၵေႃႈယဝ်ႉ ဢမ်ႇလူဝ်ႇမီးၺၢၼ်ႇၽႆးၽၢႆ ဢမ်ႇလူဝ်ႇလႆႈမီးၺၢၼ်ႇ ၸႅၵ်ႇၽႄလႆႈယူႇ ၵူႈၸိူဝ်ႉၵူႈသမ်ႇသႅၼ်းပိူင် ဢမ်ႇလူဝ်ႇလႆႈမီးၺၢၼ်ႇ ႁႂ်ႈပေႃးလႆႈဢူမ်သူပ်းၼႂ်းပိတၵႃႇသၢမ်ၵွင်လႄႈ ၵွႆႈလႆႈတြႃးၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဝ်းယုမ်ႇယမ်ဝႃႈ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ဢၼတ်ႉတၼႆၸိုင် မၼ်းတိုၼ်းႁပ်ႉၵႂႃႇႁင်းၵူၺ်းမၼ်း။ မႃးပွၵ်ႈဝႃႈ ဢၼတ်ႉတ မၼ်းတိုၵ်ႉပဵၼ်ၵဝ်ယူႇ၊ ဢၼတ်ႉတ ၵဝ်ယင်းတိုၵ်ႉၸဵပ်းယူႇ။ ႁဵတ်းၵႂႃႇႁဵတ်းမႃး ဢၼတ်ႉတ ယဵၼ်းပဵၼ်ဢတ်ႉတပႅတ်ႈ။ ထိုင်ဝႃႈႁဝ်းဝူၼ်ႉၽိတ်းဝူၼ်ႉပိူင်ႈၵႂႃႇသေတႃႉၼႆၵေႃႈ ဢၼ်ႁဝ်းဢမ်ႇၽိုၼ်ႉၼိုင် ႁဝ်းဢမ်ႇၵူဝ်ၼႆၵေႃႈ ပွင်ႇမၼ်းပဵၼ်ဢၼတ်ႉတၵႂႃႇလႆႈလႄႈ။ သင်ဝႃႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတယူႇၼႆၸိုင် ႁဝ်းၵေႃႈၶိုင်ပွင်ၵၢၼ်တႃႇၶႂ်ႈၽိုၼ်ႉၶႂ်ႈၼိုင်ယူႇ တႄႉမၼ်းပဵၼ်ဢၼတ်ႉတ တိုၵ်ႉပဵၼ်ဢတ်ႉတယူႇ တိုၵ်ႉပဵၼ်ၶႃၵဝ်ဢႅဝ်ၵဝ်ယူႇဢၼ်ၼၼ်ႉ မၼ်းယင်းၶိုင်ပွင်ၵၢၼ်တႃႇတေလူင်းၼမ်ႉယူႇဢၼ်ၼၼ်ႉ မၼ်းၶႂ်ႈသိုပ်ႇၵႂႃႇၸွမ်းပိူၼ်ႈၼႆဝႃႈ ႁိူဝ်းလူင် လမ်းၼႆႉတႄႉ မၼ်းၶႂ်ႈဝႅၼ်တူၵ်းဢဝ်ဢႃႈ။ ၵွပ်ႈပိူဝ်ႈသင်လႄႈ ႁဵတ်းႁႂ်ႈမၼ်းဝႅၼ်တူၵ်းလႃႇ မၼ်းၶႂ်ႈသိုပ်ႇၵႂႃႇၼႃႇၼႆၸိုင် ၵွပ်ႈပိူဝ်ႈႁဝ်းယင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ ယင်းတိုၵ်ႉႁၵ်ႉတူဝ်ၵူဝ်တၢႆၼႃႇ ၶုၵ်းၸႂ်လႆႈၵေႃႉၼႆႉ ၶုၵ်းၸႂ်လႆႈၵေႃႉၼႃႇ ဝူၼ်ႉလွင်ႈပိူၼ်ႈ ဝူၼ်ႉလွင်ႈၵေႃႉၼႆႉၵေႃႉၼႃႇ တိၵ်းတိၵ်းၼႆၸိုင် မၼ်းၼၵ်းဢဝ်ၼႃႇ။ မၼ်းၽႃႈဝၢင်းလႆႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈၶိုင်ပွင်ၵၢၼ် တႃႇတေဢွၵ်ႇပူၼ်ႉႁိူဝ်းလမ်းၼႆႉပႅတ်ႈဢႃႈ မၼ်းၸၢင်ႈသိုပ်ႇၵႂႃႇလႆႈဢႃႈ။ မိူၼ်ၼၼ်ၼႃႇ ၵေႃႈဝႆႉၸႂ်ၸိူင်ႉၼၼ်ၼၼ်ႉၼႃႇၼေႃႈ။ ၵမ်းၼႆႉ ပေႃးႁဝ်းႁဵတ်းၸိူင်ႉၼႆ ယူႇၸိူင်ႉၼႆ ၼင်ႈၵႂႃႇၸိူင်ႉၼႆယဝ်ႉၼႆၸိုင် ႁိူဝ်းၵေႃႈပဵၼ်ႁိူဝ်းလမ်းလဵဝ်ၵၼ် ပဵၼ်ႁိုဝ်ၵေႃႈယဝ်ႉ ပေႃးမၼ်းထိုင်ၽင်ႇၵေႃႈ ပိူၼ်ႈထိုင်ၵေႃႈႁဝ်းထိုင် ပိူၼ်ႈႁဵတ်းလႆႈၵေႃႈႁဝ်းႁဵတ်းလႆႈ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း။ ဢၼ်ပိူၼ်ႈထဝ်ႈ ႁဝ်းၼႆႉထဝ်ႈလိူဝ်ပိူၼ်ႈယဝ်ႉ ပိူၼ်ႈထဝ်ႈလိူဝ်ႁဝ်းၵေႃႈမီး၊ ႁဝ်းၼႆႉၼုမ်ႇလိူဝ်ပိူၼ်ႈယဝ်ႉ ပိူၼ်ႈၼုမ်ႇလိူဝ်ႁဝ်းၵေႃႈမီး။ မဵဝ်းၸိူင်ႉၼႆတႄႉ မီးၵၼ်ၵူႈၵေႃႉ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇ လွင်ႈတုၵ်ႉၶၶၢၼ်ၸႂ်ၼႆႉ ၵူၺ်းၵႃႈ မၼ်းမီးတီႈလွင်ႈတၢင်းယိူၼ်ႉထႅင်ႈၵမ်း။ ဢၼ်ပေႃးယၢမ်ႈႁဵတ်းၵေႃႈ ပိူၼ်ႈယိူၼ်ႉလႆႈ၊ ပေႃးဢမ်ႇယၢမ်ႈႁဵတ်းၵေႃႈ ယိူၼ်ႉဢမ်ႇလႆႈၼၼ်ႉၼႃႇၼေႃႈ၊ ၶၢမ်ႇဢမ်ႇလႆႈ ဢူတ်းဢမ်ႇလႆႈ။ မိူၼ်ၼင်ႇႁဝ်းဝႃႈမႃးၼၼ်ႉၼႃႇ ဢၼ်ႁဝ်းယၢမ်ႈၼင်ႈ 1 ၸူဝ်ႈမူင်း 1 ၼႃႇရီႇၼႆၵေႃႈ ႁဝ်းသမ်ႉၵိုင်ႉၵၢင်ႉမႃးၼင်ႈ 2 ၸူဝ်ႈမူင်းၵမ်းလဵဝ်ၼႆၵေႃႈ သင်ဝႃႈဢမ်ႇၶၢမ်ႇလႆႈလႃးလႃးၼႆၵေႃႈ မၼ်းၸၢင်ႈႁဵတ်းႁႂ်ႈၶႅၼ်းၼႆႉ ႁဝ်းတေလုၵ်ႉပၢႆႈၼၼ်ႉၼႃႇၼေႃႈ။ ပေႃးႁဝ်းယၢမ်ႈၽိုၼ်ႉၼႆ သၢမ်ပွၵ်ႈသီႇပွၵ်ႈၵေႃႈ ၵွႆးၵွႆးသေႃႉလူင်း 1 ဝၼ်း 1 ဝၼ်းပူၼ်ႉၵႂႃႇၼႆၵေႃႈ ႁဝ်းၽိုၼ်ႉသီႇပွၵ်ႈၵေႃႈ သေႃႉလူင်း ၽိုၼ်ႉၼႆ သၢမ်ပွၵ်ႈ သွင်ပွၵ်ႈ ၼိုင်ႈပွၵ်ႈ တေႃႇထိုင်ယႃႇပေၽိုၼ်ႉ ၵေႃႈဝႃႈလႆႈၼမ်မႅၼ်ႈၼင်ႇၵဝ်ႇ။ ပိူဝ်ႈဝႃႈ ၵူၼ်းၵဝ်ႇတီႈဢၼ်ယၢမ်ႈၼင်ႈမႃးယဝ်ႉၼႆၵေႃႈ ယႃႇပေၽိုၼ်ႉၼႆလီၵွၼ်ႇ။ ၸိူဝ်းတီႈႁဝ်းပေႃးၽိုၵ်းမႃးယဝ်ႉၼၼ်ႉၼေႃႈ ပိူၼ်ႈပေႃးႁွင်ႉဝႃႈပဵၼ်ၵူၼ်းယၢမ်ႈၽိုၵ်းယဝ်ႉၼႆလႄႈ ႁဝ်းယင်းတိုၵ်ႉၽိုၼ်ႉၵႂႃႇၽိုၼ်ႉမႃးၼႆ ပွင်ႇဝႃႈ ႁဝ်းဢမ်ႇပႆႇပွင်ႇၸႅင်ႈလႅင်းၸႂ်။ ပေႃးႁဝ်းယၢမ်ႈၽိုၵ်းယၢမ်ႈၸၢင်ႈမႃးယဝ်ႉၼႆၵေႃႈ ႁဝ်းဢမ်ႇၽိုၼ်ႉၼႆလီဢႃႈ။ ဢၼ်ပိူၼ်ႈယၢမ်ႈတႄႉၵေႃႈ ႁဝ်းဢမ်ႇၸၢင်ႈဝႃႈၼၼ်ႉၵေႃႈ မၼ်းၵွႆးၵွႆးသေႃႉ ၵွႆးၵွႆးၽိုၵ်းႁႃ ၶဝ်ႈႁႃလွႆးလွႆး မၼ်းၵေႃႈလီပွင်ႇၸႅင်ႈလႅင်းၸႂ်မႃးလွႆးလွႆးၼႃႇ။ ယင်းၵေႃႈ ဢၼ်မၼ်းယိူၼ်ႉဢွၵ်ႇမႃးၼၼ်ႉ ပေႃးႁဝ်းဢမ်ႇမီးလွင်ႈတၢင်းဝႆႉဝၢင်းၸႂ် ဢမ်ႇမီးႁႅင်းၸႂ်တႃႇတေသိုပ်ႇၵေႃႈ မၼ်းၶႂ်ႈယၢပ်ႇဝႆႉ။ ၵွပ်ႈပိူဝ်ႈႁဝ်းဢမ်ႇပွင်ႇၼႆၵေႃႈ မၼ်းတေယၢပ်ႇ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းမႃးပဵၼ်ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ယဝ်ႉၼႆၸိုင်ၼႆ ၵႂႃႇငၢႆႈ။ ဢၼ်မၼ်းၵႂႃႇယၢပ်ႇၼႆႉ ၵွပ်ႈပိူဝ်ႈႁဝ်းဢမ်ႇဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် ဢဝ်သတိဢွၼ်ႁူဝ် ဢဝ်သမႃႇထိဢွၼ်ႁူဝ်ၸိူင်ႉၼႆ။ ပေႃးမၼ်းၸဵပ်းမႃး ၵိုင်ႉၵၢင်ႉပဵၼ်မႃးၼႆၵေႃႈ မၼ်းၶႂ်ႈပေႃးပႅတ်ႈ ၶႂ်ႈၽိုၼ်ႉပႅတ်ႈၵမ်းလဵဝ်။ ပေႃးဢဝ်သတိလႄႈသမႃႇထိဢွၼ်ႁူဝ်ၼႆ မၼ်းတေပဵၼ်ၸိူင်ႉၼၼ်ပႅတ်ႈ။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆ ပေႃးမၼ်းတေၽိုၼ်ႉၼႆၵေႃႈ ဢေႃႈ မၼ်းဢမ်ႇၸႂ်ႈၵဝ်လူးၼႆ တူဝ်ၵဝ်ၼႆ မၼ်းပဵၼ်ဢၼတ်ႉတလူးၼႆ မၼ်းၵေႃႈသိုပ်ႇၵႂႃႇလႆႈငၢႆႈ။ ပေႃးဢၼ်ႁဝ်းယၢမ်ႈဢဝ်သတိဢွၼ်ႁူဝ်မႃးၼႆ မၼ်းၸဵပ်းယဝ်ႉ ပေႃးဝႃႈၸဵပ်းယဝ်ႉ ၵႂႃႇဝူၼ်ႉၸဵပ်းယဝ်ႉ ၵႂႃႇဝူၼ်ႉသႅပ်ႇယဝ်ႉ ၵႂႃႇဝူၼ်ႉမႆႈယဝ်ႉၼႆၵေႃႈ မၼ်းၶႅၼ်းၸဵပ်း ၸဵပ်းၶိုၼ်ႈ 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 မိူၼ်မၢၵ်ႇလွၵ်ႉၵိင်ႈၸွမ်းၵူၼ်ႈဝူဝ်းၼႃႇ ဢမ်ႇၶၢမ်ႇလႆႈၼင်ႇၵဝ်ႇ။ ပေႃးပဵၼ်ၼၼ်မႃး ၶႂ်ႈၽိုၼ်ႉပႅတ်ႈ။ ၵွပ်ႈပိူဝ်ႈမုင်ႈမွင်းၶႂ်ႈၸဵပ်းႁၢႆ ၵူၺ်းၵႃႈမၼ်းဢမ်ႇႁၢႆဢႃႈ၊ မၼ်းသမ်ႉၸဵပ်းႁႅင်းၶိုၼ်ႈ ၸဵပ်းႁႅင်းၶိုၼ်ႈၸိူင်ႉၼႆ။ ဢၼ်ၼၼ်ႉပွင်ႇဝႃႈ သတိမၼ်းႁႅင်းပူၼ်ႉၼႆပဵၼ်။ ၵေႃႈၼႆ ပေႃးသမႃႇထိႁႅင်းပူၼ်ႉၼႆ မၼ်းမႃးယူႇ ၵူၺ်းၵႃႈမၼ်းဢမ်ႇဝူၼ်ႉ ၼင်ႈတႄႇတႄႇယဵၼ်ယဵၼ်ဝႆႉ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းၼၼ်ႉ။ ၵေႃႈၼႆ ပေႃးမၼ်းၵိုင်ႉၵၢင်ႉပေႃႇမႃးၼႆ ဢဝ်တူၵ်းၸႂ်ပႅတ်ႈလႆႈသင် ဢဝ်မၼ်းၶႂ်ႈယိုၵ်ႉပႅတ်ႈလႆႈသင် ၼၼ်ႉၵေႃႈ ၵိုင်ႉၵၢင်ႉမၼ်းၶၢမ်ႇလႆႈ ၽိုၼ်ႉပႅတ်ႈၵမ်းလဵဝ်လႆႈသင် ဢမ်ႇဝႃႈသီႇဝႃႈႁႃႈ ၽိုၼ်ႉပႅတ်ႈၵမ်းလဵဝ်။ ဢၼ်ၼႆႉၵေႃႈ ပိူဝ်ႈဢၵျွင်းတီႈဢၼ်ဢဝ်သတိလႄႈသမႃႇထိဢွၼ်ႁူဝ်။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် ဢၼ်ဝႃႈၼၼ်ႉ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ ဢဝ်သတိသမႃႇထိ ဢွၼ်ႁူဝ် ဢၼ်ဝႃႈၼၼ်ႉ မၼ်းတေႁဵတ်းႁိုဝ် မၼ်းတေၽိုၵ်းႁႂ်ႈၸႂ်ၼိမ်ဢွၼ်တၢင်းၼႃႇ။ ပေႃးၸႂ်ၼိမ်မႃး ၵွႆႈၸႂ်ႉၺၢၼ်ႇတၢင်းလင်ၼႃႇ။ ၵူၺ်းၵႃႈ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ မၼ်းတိုၼ်းၸႂ်ႉတင်ႈတႄႇႁူဝ်ပိုင်းၵမ်းလဵဝ်၊ မၼ်းတိုၼ်းယၢပ်ႇဝႆႉတင်ႈတႄႇႁူဝ်ငဝ်ႈၵမ်းလဵဝ်။ တင်ႈတႄႇၼင်ႈလပ်းတႃၵႂႃႇ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးယဝ်ႉၼႆၵေႃႈ ၸႂ်ၼႆႉ မၼ်းတိုၼ်းၼိမ်ၵႂႃႇႁင်းမၼ်းၼႃႇ။ ပေႃးမၼ်းၶၢမ်ႇလႆႈၶၢမ်ႇလႆႈ တူၺ်းတူၺ်းၵႂႃႇလႆႈၼႆၵေႃႈ လွင်ႈတၢင်းဢၼ်ယွမ်းႁပ်ႉၵေႃႈ မၼ်းၵေႃႈပေႃႇၵိူတ်ႇၶိုၼ်ႈပဵၼ်မႃးၵမ်းလဵဝ်။ ယဝ်ႉၵေႃႈ ပေႃးမၼ်းဝၢင်းၼႆ မၼ်းတေငၢႆႈ မၼ်းတေၸဵဝ်းထိုင်ဝႆး။ ပေႃးမိူၼ်ႁဝ်းလုၵ်ႉတီႈၼႆႈ တေၵႂႃႇတႃႈၶီႈလဵၵ်းလႄႈသင်၊ လုၵ်ႉတီႈၼႆႈ တေၵႂႃႇဝဵင်းတႃႈၵုင်ႈလႄႈသင်၊ မၼ်းမိူၼ်ၼင်ႇႁဝ်းၶီႇႁိူဝ်းမိၼ်ၼၼ်ႉၼႃႇ၊ မၼ်းဝႆးလီဢႃႈ။ ပေႃးဢဝ်သတိသမႃႇထိဢွၼ်ႁူဝ်ၼႆၵေႃႈ မိူၼ်ၼင်ႇႁဝ်းပႆတၢင်းလႄႈသင်၊ မိူၼ်ၼင်ႇႁဝ်းၶီႇသဵင်ႇၵႄႇလႄႈသင်၊ မိူၼ်ၼင်ႇႁဝ်းၶီႇၵႃးၼၼ်ႉလႄႈသင် ၵႃႈၸူဝ်ႈတေထိုင်ငၢႆႈငၢႆႈ မၼ်းၼၢၼ်းထိုင်ဝႆး။ ၵွပ်ႈပိူဝ်ႈၼၼ် ပေႃးႁဝ်းၶီႇႁိူဝ်းမိၼ်ၵႂႃႇၼႆတႄႉ မၼ်းတေထိုင်ဝႆးၼၼ်ႉၼႃႇ။ မၼ်းမိူၼ်ၼၼ်ၼႃႇ တီႈပိူင်မၼ်းၼၼ်ႉ မၼ်းပိူင်မွၵ်ႈၶၼ်ၼၼ်ႉ။ တၢင်းဝႆးလႄႈတၢင်းထိူင်းမၼ်းၼႆႉ မၼ်းတႅၵ်ႈၵၼ်လႆႈမွၵ်ႈၶၼ်ၼၼ်ႉ။ ႁဝ်းဝႃႈလုၵ်ႉတီႈၼႆႈၵႂႃႇ တႃႈၶီႈလဵၵ်းၼၼ်ႉလႄႈ ပေႃးၶီႇၵႃးသုင်ဝႆႉၼႆၵေႃႈ ႁဝ်းတေလႆႈၸႂ်ႉၶၢဝ်းယၢမ်းၸူဝ်ႈမူင်းၼႆႉမွၵ်ႈၵႃႈ။ ပေႃးဢမ်ႇယင်ႉတီႈလႂ်လႃးလႃးၼႆ ပေႃးယင်ႉၼႆၵေႃႈ တေၸႂ်ႉၶၢဝ်းယၢမ်းမွၵ်ႈၵႃႈ 14 15 ၸူဝ်ႈမူင်း ပေႃးၶီႇၵႃးၵႂႃႇ။ ပေႃးၶီႇႁိူဝ်းမိၼ်ၵႂႃႇတႄႉၵေႃႈ မွၵ်ႈၸူဝ်ႈမူင်းၵေႃႈထိုင်ဢႃႈ။ လုၵ်ႉတီႈႁႆးဝူဝ်းၵႂႃႇ ႁဝ်းဝႃႈလုၵ်ႉတီႈႁႆးဝူဝ်းၵႂႃႇ တႃႈၶီႈလဵၵ်းၼႆႉ ယင်းဢမ်ႇထိုင်ၸူဝ်ႈမူင်းၵွၼ်ႇ 45 မိၼိတ်ႉၼႆႉ မၼ်းၵေႃႈထိုင်ၵမ်းလဵဝ်။ ပိူင်မၼ်း မၼ်းမိူၼ်ၼင်ႇၼၼ်ၼႃႇ။ ၵႃႈမၼ်းၵေႃႈယႂ်ႇ ၵႃႈမၼ်းၵေႃႈၼမ် ၵူၺ်းၵႃႈမၼ်းထိုင်ဝႆး။ မိူၼ်ၼင်ႇႁဝ်းမႃးၼင်ႈတြႃးၼႆႉ မၼ်းၸဵပ်းၵေႃႈၸဵပ်းဝႆး ၵူၺ်းၵႃႈမၼ်းတေထိုင်ဝႆး။ ပေႃးၸဵပ်းၼႆႉ ပေႃးမၼ်းမႃးဝႆးၵေႃႈ မၼ်းတေသုတ်းဝႆး။ ပေႃးမၼ်းၼၢၼ်းမႃးၼႆၵေႃႈ မၼ်းၼၢၼ်းသုတ်းဝႃႈ။ ပေႃးတုၵ်ႉၶၼႆႉ ပေႃးမၼ်းၼၢၼ်းမႃးၼႆၵေႃႈ မၼ်းၼၢၼ်းပူၼ်ႉဝႃႈ တုၵ်ႉၶၼႆႉ။ မၼ်းဢမ်ႇႁၼ်လႆႈဢတ်ႉတဝႃႈ။ ဢတ်ႉတၼႆႉ မၼ်းတိုၵ်ႉၼႃႇ မၼ်းတိုၵ်ႉၼွၼ်းလပ်းယူႇၼႃႇ ဢတ်ႉတ။ ပေႃးဝႃႈမၼ်းၸဵဝ်းမႃးဝႆး ၸဵပ်းမႃးဝႆး တုၵ်ႉၶမႃးဝႆးၼႆ ဢတ်ႉတမၼ်းယူႇဢမ်ႇလႆႈဢႃႈ။ ႁူဝ်ငဝ်ႈသိုၵ်းလူင်ၼႆႉ မၼ်းယူႇတႄႉ မၼ်းၵေႃႈလႆႈၽုတ်း ၵေႃႈလႆႈလုၵ်ႉဝႆးဝႆး လႆႈမႃးဝႆးဝႆးဢႃႈ။ ပေႃးဝႃႈမၼ်းမႃးယဝ်ႉၼႆၸိုင် ႁဝ်းၵေႃႈလူဝ်ႇမီးလွင်ႈတၢင်းယမ်ယမ်လႄႈ ဢဝ်ဢၼတ်ႉတၵွၵ်းပႅတ်ႈဢတ်ႉတ။ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ပဵၼ်ဢတ်ႉတ၊ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ပဵၼ်ဢၼတ်ႉတ။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ဢတ်ႉတၼႆႉ ပွင်ႇဝႃႈၸိူင်ႉႁိုဝ်ၼႆ မိတ်ႉသႃႇတိတ်ႉထိ တၢင်းႁၼ်ၽိတ်း။ ပေႃးဝႃႈမၼ်းမီးလွင်ႈတၢင်းႁၼ်ၽိတ်းမႃးၼႆ ဢဝ်သမ်ႇမႃႇတိတ်ႉထိ လွင်ႈတၢင်းႁၼ်မၢၼ်ႇမႅၼ်ႈ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉ ၵွၵ်းပႅတ်ႈလွင်ႈတၢင်းႁၼ်ၽိတ်း ဢၼ်ႁွင်ႉဝႃႈ မိတ်ႉသႃႇတိတ်ႉထိၼၼ်ႉ ထမ်းမီးဢမ်ႇႁၼ်ၼၼ်ႉ သမ်ႉဢဝ်လွင်ႈတၢင်းဢၼ်ထမ်းမီးလႄႈႁၼ် ႁၼ်ဝႃႈမၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ မိတ်ႉသႃႇသင်ႇၵပ်ႉပသမ်ႉ ပေႃးဝႃႈမၼ်းႁၼ်ၽိတ်း ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းဢဝ်ၼႆၵေႃႈ မၼ်းတေသင်ႇၵၢၼ်ဢဝ်ၵမ်းၼႆႉ။ မိတ်ႉသႃႇသင်ႇၵပ်ႉပၼၼ်ႉ ၼိုင်ပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃၼႆ မိုၼ်းတႃၼႆ မွင်းၶိင်ႇ မွင်းၶၢဝ်း မွင်းယၢမ်းဢဝ်ၵမ်းၼႆႉ။ တၢင်းႁၼ်ၽိတ်းဝူၼ်ႉၽိတ်းၼႆႉ ႁဵတ်းၵၢၼ်ၸွမ်းၵၼ်ယဝ်ႉဢႃႈ။ တူဝ်မၵ်ႉၵ တူဝ်သမုတယသဵတ်ႈၸႃႇလႄႈ တူဝ်တုၵ်ႉၶသဵတ်ႈၸႃႇၼႆႉ မၼ်းၵိုၵ်းၵၼ်ယဝ်ႉဢႃႈ။ ပေႃးမၼ်းပဵၼ်ၼၼ်မႃးၼႆ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ႁတ်းႁတ်းႁၢၼ်ႁၢၼ် တၢႆမီးသွင်တၢႆ။ ပေႃးၵူၼ်းတၢႆပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီ၊ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈဢမ်ႇသုမ်း။ ဢဝ်ၼႆႉ လၢႆးတိုၵ်းတေႃးမၼ်းၼႃႇ ဢမ်ႇမီးဢၼ်လႂ်ၼမ်။ ပေႃးႁဵတ်းၸိူင်ႉၼႆ တီႈလဵဝ်ၼႆၸိုင် ပေႃးၸဵပ်းမၼ်းမႃးဝႆးၵေႃႈ မၼ်းၸဵဝ်းသုတ်း၊ တုၵ်ႉၶမႃးဝႆးၵေႃႈ ၸဵဝ်းသုတ်း၊ ဢတ်ႉတၽုတ်းပေႃႇမႃးဝႆးၼႆၵေႃႈ မၼ်းၵေႃႈၸဵဝ်းမူတ်း။ လႄႈၵေႃႈ ပိူဝ်ႈႁဝ်းဢဝ်လွင်ႈၸဵပ်းလႄႈ လွင်ႈတုၵ်ႉၶၼႆႉ ယွၵ်ႇဢတ်ႉတဢွၵ်ႇမႃး ပေႃးတေဝႃႈတႄႉ ၸဵပ်းလႄႈတုၵ်ႉၶၼႆႉ မၼ်းပဵၼ်ဢၵျူဝ်းမၼ်းၵူၺ်းလူး၊ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်းၼႃႇ၊ လႄႈဝႃႈ မၼ်းပဵၼ်လုၵ်ႈၼွင်ႉမၼ်းၵူၺ်းၼႃႇ၊ မၼ်းဢမ်ႇၸႂ်ႈပဵၼ်ငဝ်ႈ မၼ်းပဵၼ်ပၢႆၵူၺ်းၼႃႇ။ ပေႃးဢမ်ႇပိုင်ႈဢိင်လိူဝ်သေ ဢၼ်ၸဵပ်းဢၼ်တုၵ်ႉၶ မၼ်းမႃးပဵၼ်မူႇပဵၼ်ၸုမ်း ပိူင် ႁဝ်းဝႃႈပိူင်တႅၵ်ႈမၼ်း မိူၼ်ၸိူင်ႉၸဵပ်းလႄႈတုၵ်ႉၶၼႆႉ ပေႃးမၼ်းမႃးၼမ်မႃးဝႆးၼႆ ႁူႉသိုၵ်း မၼ်းပွႆႇလုၵ်ႈၼွင်ႉမႃးယဝ်ႉၼႃႇၼေႃႈ၊ ပွႆႇလုၵ်ႈၼွင်ႉတပႄးမႃး မၼ်းမႃးပဵၼ်မူႇပဵၼ်ၸုမ်း မႃးပဵၼ်မူႇ ဢလူဝ်း ၵႂႃႇၵႃႈႁိုဝ်ၵေႃႈ သုမ်းမၼ်းတိၵ်းတိၵ်းၼႆႉ ၵႂႃႇပဵၼ်ပၢၵ်ႇၵေႃႈသုမ်း ၵႂႃႇပဵၼ်ႁဵင်ၵေႃႈသုမ်းၼႆႉ မၼ်းတိုၼ်းမႃးၵူဝ်ၵမ်းလဵဝ်ၼႆႉ။ မၼ်းတိုၼ်းဝၢင်းႁဝ်းယူႇတိၵ်းတိၵ်း၊ ႁဝ်းၶႂ်ႈႁဵတ်းလၢႆးလႂ်ၵေႃႈ မၼ်းတိုၼ်းဢမ်ႇၵူဝ်။ ၶႂ်ႈတႅင်းၸိူင်ႉႁိုဝ်တႅင်း ၶႂ်ႈထုပ်ႉၸိူင်ႉႁိုဝ်ထုပ်ႉ ၶႂ်ႈၽႃႇၸိူင်ႉႁိုဝ်ၽႃႇ ၶႂ်ႈသပ်းၸိူင်ႉႁိုဝ်သပ်း မၼ်းတိုၼ်းဢမ်ႇၵူဝ်ၼႆႉ။ ပေႃးပဵၼ်ၼၼ်မႃးၼႆ ႁူဝ်သိုၵ်းလူင်ၼႆႉ တူၵ်းၸႂ်ၶႃႈၼႃႇ။ ႁူဝ်သိုၵ်းဢတ်ႉတလူင်ၼၼ်ႉလႄႈ ၵႅမ်ႁူဝ်သိုၵ်းၵၼ် ႁွင်ႉဝႃႈ ဝိၸိၵိတ်ႉသႃႇၼႆႉ ၶဝ်သွင်ၵေႃႉၼႆႉ တူၵ်းၸႂ်ပႅတ်ႈၶႃႈ။ ပေႃးတူၵ်းၸႂ်ပႅတ်ႈ ၶဝ်ၼႅတ်ႈမႃး ပေႃးဢမ်ႇပဵၼ်ၼၼ်ၼႆ ဢမ်ႇၶိုၵ်ႉဢဝ် ၵမ်းလုၵ်ႈၼွင်ႉႁဝ်းၼႆႉ တေၵွႆမူတ်းယဝ်ႉၼႆ။ ပေႃးႁဝ်းဢမ်ႇၼႅတ်ႈမိူဝ်းဝႆးဝႆးၼႆ မိူၼ်ၼၼ် မႃးပဵၼ်ပၢၵ်ႇၵေႃႈ သမ်ႉမၼ်းႁဵတ်းႁႂ်ႈႁဝ်းတုမ်ႉတိူဝ်ႉသင်ၼႃႇ။ ပေႃးဝႃႈမႃးယူႇတီႈဢွင်ႈတီႈ ၵွပ်ႈပိူဝ်ႈႁၢင်ႈသိုၵ်းႁဝ်းၼႆႉ ႁၢင်ႈႁႅၼ်းတႃႇတေတေႃႇတိုၵ်း တႃႇတေတိုၵ်းသိုၵ်းလူင်ယဝ်ႉၼႃႇၼေႃႈ။ ႁဝ်းႁၢင်ႈႁႅၼ်းဝႆႉလီယဝ်ႉယူႇ ဢွင်ႈတီႈႁဝ်းၼႆႉ။ ပေႃးဝႃႈမၼ်းပွႆႇလုၵ်ႈၼွင်ႉတပႄးမႃး မႃးပဵၼ်ပၢၵ်ႇၵေႃႈၵွႆပၢၵ်ႇ မႃးပဵၼ်ႁဵင်ၵေႃႈၵွႆႁဵင်ဢႃႈ။ ၵမ်းၼႆႉ မၼ်းတေၸဵပ်းဢဝ် မၼ်းတေသဵင်ႈဢဝ် ပေႃးႁဝ်းဢမ်ႇမိူဝ်းတႄႉ ၵမ်းမၼ်းတေဢမ်ႇလိူဝ်သင်ဢဝ်ၼႆ ၶဝ်ၵေႃႈၼႅတ်ႈလုၵ်ႉမႃးၵမ်းၼႆႉ။ ၵမ်းၼႆႉ ပေႃးၶဝ်ၼႅတ်ႈလုၵ်ႉမႃးယဝ်ႉၼႆၵေႃႈ ႁဝ်းလူဝ်ႇႁၢင်ႈတီႈယူႇတၼ်းသဝ်းႁဝ်းဝႆႉလီလီ။ မၼ်းၶႂ်ႈမႃးလၢႆးလႂ်လွၵ်းလႂ်ၼႆၵေႃႈ သေတီႈမၼ်းဢမ်ႇၸႂ်ႈၵဝ်ယဝ်ႉၼႆ မၼ်းၶႂ်ႈလွၵ်ႇလၢႆးလႂ်ၵေႃႈယဝ်ႉ ၶႂ်ႈလွၵ်ႇလၢႆးၸၢမ်းၵေႃႈယဝ်ႉ လၢႆးသေႃးၵေႃႈယဝ်ႉ။ ၵူၺ်းၵႃႈ ပေႃးဝႃႈႁၼ်ၸဵပ်းႁၼ်တုၵ်ႉၶၼႆ မၼ်းတိုၼ်းမႃးလၢႆးၸၢမ်း ၵမ်ႈၼမ် လၢႆးသေႃးမၼ်းဢမ်ႇမီး။ ဢၼ်လၢႆးသေႃးမၼ်းၼႆႉ ပွင်ႇဝႃႈ လုၵ်ႈၼွင်ႉမၼ်းယင်းဢမ်ႇပွႆႇမႃးသဵင်ႈ၊ မၼ်းယင်းမီးဝႆႉလၢႆမူႇလၢႆၸုမ်းယူႇ တီႈမၼ်းႁၢင်ႈႁႅၼ်းတႃႇတေၶဝ်ႈၵမ်းလဵဝ်ၵၼ်ၼၼ်ႉ ယင်းဢဝ်ဝႆႉတၢင်းဢွၵ်ႇ ဝႆႉတၢင်းတူၵ်း ဝႆႉတၢင်းႁွင်ႇတၢင်းၸၢၼ်းယူႇ၊ မၼ်းဢမ်ႇပွႆႇမႃးၵမ်းလဵဝ်ၵၼ်။ ပေႃးမၼ်းပႆႇၸဵပ်းတႄႉတႄႉၼၼ်ႉ ပေႃးဝႃႈမၼ်းၸဵပ်းတႄႉတႄႉၼႆ မၼ်းပွင်ႇဝႃႈ မၼ်းပွႆႇမႃးသဵင်ႈသဵင်ႈယဝ်ႉဢႃႈ၊ တိူင်းသီႇၼႃႈပွႆႇမႃးမူတ်းဢႃႈ။ မႃးတၢင်းတူဝ် ႁဝ်းၵေႃႈဝၢင်းလႆႈ၊ မႃးတၢင်းၸႂ် ႁဝ်းၵေႃႈဝၢင်းလႆႈ၊ မႃးတၢင်းၸဵပ်း ႁႂ်ႈႁဝ်းဝႃႈ မႃးၸုမ်းၼိုင်ႈ ႁဝ်းၵေႃႈဝၢင်းလႆႈ၊ မႃးၸုမ်းသွင် ႁဝ်းၵေႃႈဝၢင်းလႆႈ၊ မႃးတင်းသၢမ်ၸုမ်းၼႆလႄႈ ႁူမ်ႈပွင်းၵၼ်ၼႆလႄႈ ၶဝ်ႈမႃးၼႆၵေႃႈ ႁဝ်းၵေႃႈတေႃႇတိုၵ်းလႆႈ။ ၵမ်းၼႆႉ သိုၵ်းၶဝ်တေၸဵပ်းယဝ်ႉၼႆၵေႃႈ ႁူဝ်ၼႃႈလူင်ၵေႃႈ လႆႈလုၵ်ႉမႃး။ သိုၵ်းလူင် သိုၵ်းႁဝ်းၼႆႉ တေၸဵပ်းယဝ်ႉၶႃႈ တေမူတ်းယဝ်ႉဝႃႈ။ ႁူဝ်သိုၵ်းလူင်ႁဝ်း ၶုၼ်သိုၵ်းလူင်ႁဝ်း ပေႃးၸဝ်ႈႁဝ်းဢမ်ႇမိူဝ်းၸွႆႈတႄႉ ႁဝ်းတေၵွႆၵၼ်မူတ်းယဝ်ႉဝႃႈ တေၸဵပ်းမူတ်းယဝ်ႉဝႃႈ ၶဝ်ၵေႃႈလႆႈလုၵ်ႉမႃး။ ၵွပ်ႈပိူဝ်ႈဢဝ်လွင်ႈတၢင်းလုၵ်ႈၼွင်ႉတပႄးမၼ်းၼၼ်ႉ ယွၵ်ႇႁူဝ်ငဝ်ႈမၼ်းမႃး ပွင်ႇဝႃႈတႄႉတႄႉ ဢၼ်ႁဝ်းၼင်ႇလႄႈ ႁႂ်ႈၸဵပ်းၵိူတ်ႇ ႁႂ်ႈတုၵ်ႉၶၵိူတ်ႇၼႆႉ ပေႃးဝႃႈမၼ်းမႃးၵဝ်ႇတူဝ်ၼႆႉ ၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆႉ မၼ်းပဵၼ်ႁူဝ်မိူဝ်ႈၼၼ်ႉ မၼ်းပဵၼ်ၶႃမိူဝ်ႈၼၼ်ႉ မၼ်းပဵၼ်မိုဝ်းမိူဝ်ႈၼၼ်ႉ မၼ်းပဵၼ်တူဝ်မိူဝ်ႈၼၼ်ႉ မၼ်းပဵၼ်ၸႂ်မိူဝ်ႈၼၼ်ႉ မၼ်းပဵၼ်ၸဵပ်းမိူဝ်ႈၼၼ်ႉ ယွၵ်ႇဢဝ်ၼႃႇ။ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၸႂ်ႈ ပဵၼ်ႁူဝ်မိူဝ်ႈ ၶႃမိူဝ်ႈ မိုဝ်းမိူဝ်ႈ တူဝ်မိူဝ်ႈ ၸႂ်မိူဝ်ႈ လုၵ်ႉပၼ်ၼႆႉ ၽိုၼ်ႉပၼ်ၼႆႉ ၶၢႆႉၶဝ်သွင်ၵေႃႉသွင်သူၼ်းၼႆႉ ၵမ်းၼႆႉ ပေႃးႁဝ်းဢမ်ႇႁူႉတၼ်းမၼ်းၼႆ ႁဝ်းၵေႃႈၽိုၼ်ႉပႅတ်ႈၼႆၵေႃႈ မႅၼ်ႈမၼ်းၼႆႉ။ ပေႃးမိူဝ်ႈလႂ်ႁဝ်းထွႆတပ်ႉဢဝ်ၼႆၵေႃႈ ၵွႆၵမ်းလဵဝ်ဢႃႈ၊ ႁဝ်းသုမ်းၵမ်းလဵဝ်ဢႃႈ။ ပေႃးႁဝ်းယင်းဢမ်ႇတိုၵ်ႉထွႆတပ်ႉၼႆၵေႃႈ မၼ်းတိုၼ်းၵွႆၵမ်းလဵဝ်ဢႃႈ။ ႁူဝ်သိုၵ်းလူင် ဢတ်ႉတ တိတ်ႉထိ ဝိၸိၵိတ်ႉသႃႇၼႆႉ ပေႃးႁဝ်းထွႆ ႁဝ်းၵေႃႈၵွႆဢႃႈ၊ ပေႃးႁဝ်းဢမ်ႇထွႆၵေႃႈ မၼ်းၵွႆဢႃႈ။ ပေႃးႁဝ်းထွႆပွၵ်ႈၶိုၼ်းၵေႃႈ ႁဝ်းၵေႃႈသုမ်းဢႃႈ၊ ပေႃးႁဝ်းဢမ်ႇထွႆပွၵ်ႈၼႆၵေႃႈ မၼ်းၵေႃႈသုမ်းဢႃႈ။ မၼ်းမီးသွင်တူဝ်ၼႆၼႃႇ။ ၼႆႉၵေႃႈ ပိူဝ်ႈၼၼ်ၼႆႉ ႁဝ်းပေႃးပွင်ႇဝႃႈ မၼ်းမႃးဝႆးၵႃႈႁိုဝ် ႁိူဝ်ႇၸီႉတၢႆပေႃးဢွၵ်ႇ ပေႃးမိူၼ်ၼင်ႇၶဵမ်တႅင်းၵႂႃႇ ၵူႈၽၢႆႇၵူႈပၢႆး ႁတ်းၵႂႃႇတင်းမူတ်းတင်းသဵင်ႈ ပေႃးဢမ်ႇၸၢင်ႈၼိုင် တေတၢႆတႄႉယဝ်ႉၼႆႉ ၸႂ်တၢႆပေႃးၶႂ်ႈၵိူတ်ႇ ၶႂ်ႈၵိူတ်ႇ ၶႂ်ႈၵိူတ်ႇ ပဵၼ်ၵမ်းၼႆႉ ပွင်ႇဝႃႈ ႁူဝ်သိုၵ်းမၼ်းၼႆႉ မၼ်းၸမ်မႃးလွႆးလွႆး ႁူဝ်သိုၵ်းဢတ်ႉတ ငဝ်ႈဢၵျွင်းၵိလေႇသႃႇၼႆႉ မၼ်းၸမ်မႃးလွႆးလွႆး ပေႃးပဵၼ်မဵဝ်းဢၼ်ႁဝ်းၽၢႆးႁိူဝ်းၵေႃႈ မၼ်းၸမ်ၽင်ႇဢႃႈ။ ပေႃးမၼ်းပေႉလႆႈ ႁူဝ်သိုၵ်းဢၼ်တီႈပႂ်ႉၽင်ႇၼၼ်ႉၼႆၵေႃႈ ႁဝ်းၵေႃႈထိုင်ၽင်ႇၵမ်းလဵဝ်။ ဢၼ်ၼႆႉႁဝ်းဝႃႈ လွၵ်းလၢႆး တီႈဢၼ်ႁဝ်းတေလႆႈၵျၢင်ႉတိုဝ်းၵမ်ၼႆႉ မၼ်းတေလႆႈၺႃးၸိူင်ႉၼႆ မၼ်းတေလႆႈထူပ်းၸိူင်ႉၼႆ။ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ လွင်ႈဢၼ်ၸဵပ်း ဢၼ်ၵႅၼ်ႇ ဢၼ်သႅပ်ႇ ဢၼ်မႆႈၼႆႉ လႄႈဝႃႈ မၼ်းတိုၵ်ႉပဵၼ်ၽွၼ်းဢၵျူဝ်းမၼ်းၵူၺ်းၼင်ႇၵဝ်ႇ၊ ပဵၼ်လုၵ်ႈၼွင်ႉတပႄးမၼ်းၵူၺ်းၼင်ႇၵဝ်ႇ၊ မၼ်းဢမ်ႇၸႂ်ႈပဵၼ်ဢၵျွင်းမၼ်းတႄႉတႄႉ၊ ဢမ်ႇၸႂ်ႈပဵၼ်ႁူဝ်သိုၵ်းလူင်တႄႉတႄႉ။ ပေႃးႁဝ်းမၼ်းမႃးၸိုဝ်ႈမႃးလၢႆးလႂ် လွၵ်းလႂ်လၢႆးလႂ် မၼ်းၶႂ်ႈမႃးၸိုဝ်ႈၵေႃႈယဝ်ႉ သၽႃႇဝဢၼ်ၸဵပ်းၵႅၼ်ႇ တူင်ႉတွတ်ႇၼႄးသၢၼ်သၼ်ႇဝႆၼႆႉ မၼ်းမႃးဢၢၼ်ႇႁူဝ်ၼိုင်ႈ ႁူဝ်သွင် ႁူဝ် 10 ႁူဝ် 20 ႁူဝ်ပၢၵ်ႇ ႁူဝ်ႁဵင်ၵေႃႈ ယႃႇပေၵူဝ်။ ပေႃးဢမ်ႇၵူဝ်ၼႆ မၼ်းၵႃႈၵႃႈလႆႈတွႆႇတၢႆပႅတ်ႈ မိူၼ်ၼင်ႇမႅင်းမဝ်ႈ ဝိၼ်ၶဝ်ႈၽႆးဝႃႈ။ မႃးပဵၼ်မူႇပဵၼ်ၽုင်ၵေႃႈ ၵႃႈၵႃႈတေလႆႈတၢႆပႅတ်ႈဢႃႈ။ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ ႁဝ်းၵွၵ်းပႅတ်ႈလႄႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ႁူဝ်သိုၵ်းလူင်မၼ်း ၵွႆပႅတ်ႈယဝ်ႉၼႆၵေႃႈ ယဝ်ႉ ၶၢမ်ႈပႅတ်ႈယဝ်ႉ ၾင်ႇတၢင်းပုၼ်ႉ ၼႂ်းၵႃႇမေႃးၶတူဝ်ၼႆႉ ၵွႆပႅတ်ႈယဝ်ႉ ႁူဝ်သိုၵ်းလူင် သွင်တူဝ်ၼႆႉ ၵိုတ်းထႅင်ႈပႅတ်ႇတူဝ်ၵေႃႈ ထၢင်ႇႁၢင်ႈတေလႆႈသိုပ်ႇၵႂႃႇတၢင်းၼႂ်း မၼ်းၶၢမ်ႈပူၼ်ႉပႅတ်ႈယဝ်ႉ ၼႂ်းတုၵတိပုင်ႇသီႇၼၼ်ႉ ပိၵ်ႉပႅတ်ႈယဝ်ႉ ဢပႄႇသီႇပုင်ႇၼႆႉ ၽတူၼိပ်ႉပၢၼ်ႇၼႆႉ ပိုတ်ႇၽတူဝႆႉထႃႈႁဝ်းယဝ်ႉ။ ဢၼ်ၼႆႉႁဝ်းဝႃႈ လွၵ်းလၢႆးဢၼ်ႁဝ်းတေလႆႈၵျၢင်ႉတိုဝ်းၵမ်ၼႆႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ဢၼ်ဝႃႈပိင်ႇၺႃႇဢွၼ်ႁူဝ် ဢၼ်ဝႃႈၼၼ်ႉ တီႈလႄႈ ဢဝ်လွင်ႈတၢင်း သမ်ႇမႃႇတိထိ တၢင်းႁၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ တွင်ႈလွင်ႈတၢင်းဝူၼ်ႉမၢၼ်ႇမႅၼ်ႈ မၼ်းၸင်ႇတေသိုပ်ႇၶၢဝ်းတၢင်းလႆႈ။ ၵွပ်ႈပိူဝ်ႈပဵၼ်ပိင်ႇၺႃႇဢွၼ်ႁူဝ် ၼင်ႇႁိုဝ်လႄႈ ပေႃးတေဢမ်ႇႁၼ်ၽိတ်းႁၼ်ပိူင်ႈ ၼင်ႇႁိုဝ်လႄႈ ပေႃးတေဢမ်ႇဝူၼ်ႉၽိတ်းဝူၼ်ႉပိူင်ႈ။ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်းႁၼ်ပိူင်ႈၼၼ်ႉ ဢွၼ်ႁဝ်းတုၵ်ႉၶ ဢွၼ်ႁဝ်းၵၢၼ်ႉမၼ်းယူႇတိၵ်းတိၵ်း ဢမ်ႇမီးမိူဝ်ႈပူၼ်ႉမၼ်းသေပွၵ်ႈ။ ပွၵ်ႈၵမ်းၼႆႉတႄႉ ပဵၼ်ႁိုဝ်ၵေႃႈ ၵဝ်တေဢမ်ႇၵၢၼ်ႉ၊ ပဵၼ်ႁိုဝ်ၵေႃႈ ၵဝ်တေဢမ်ႇထွႆ၊ ပဵၼ်ႁိုဝ်ၵေႃႈ ၵဝ်တေယိူၼ်ႉ၊ ၵဝ်ယၢမ်ႈၽိုၼ်ႉ ၵဝ်တေဢမ်ႇၽိုၼ်ႉၼႃႇ။ ၵဝ်ဢမ်ႇယၢမ်ႈၼင်ႈလႆႈသွင် ၵဝ်တေၶတ်းၸႂ်ၼင်ႈ ႁႂ်ႈမၼ်းလႆႈ 2 ၸူဝ်ႈမူင်းဢႃႈ။ ဢၼ်ၵဝ်ၼင်ႈလႆႈ 2 ၸူဝ်ႈမူင်းၼၼ်ႉ ၼင်ႇႁိုဝ်မၼ်းတေၶိုၼ်ႈလိူဝ်သေ 2 ၼႃႇရီႇ 2 ၸူဝ်ႈမူင်း ၵဝ်တေၶတ်းၸႂ်ႁႂ်ႈမၼ်းလႆႈ 3 ၸူဝ်ႈမူင်းဢႃႈ ႁဵတ်းၸိူင်ႉၼႆ။ ၵေႃႈလႄႈ ပေႃးတြႃးမၼ်းမႃးတႄႉၼႆႉ မၼ်းဢမ်ႇတၼ်းထိုင်ၼင်ႇၵဝ်ႇ ၵမ်းလဵဝ်ၵေႃႈမႃးၵမ်းလဵဝ်၊ ဢမ်ႇထိုင် 5 မိၼိတ်ႉ မႃးၵမ်းလဵဝ်။ ပေႃးမၼ်းၶႂ်ႈမႃး ပေႃးႁဝ်းဝၢင်းလႆႈဝႆးၼႆၵေႃႈ တြႃးၼႆႉမၼ်းမႃးဝႆးၼႃႇ။ မၼ်းတေႁူတ်ႉပႅတ်ႈသဵင်ႈသဵင်ႈဢႃႈလႄႈ ၵေႃႈတေလႆႈယွမ်းဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းလူဝ်ႇႁတ်းႁတ်းႁၢၼ်ႁၢၼ် လူဝ်ႇႁတ်းၸုၼ်ႉတူဝ်ၸုၼ်ႉၸႂ် ႁတ်းၸုၼ်ႉၸဵပ်း ယႃႇပေႁၵ်ႉတူဝ်ၵူဝ်တၢႆ။ ႁဝ်းၵိူတ်ႇမႃးၼႆႉ တၢင်းတၢႆၼႆႉ တိုၼ်းတေမီးမၢၼ်ႇမၢၼ်ႇဢႃႈ။ တၢင်းၼႃႈတႄႉ မၼ်းဢမ်ႇပူၼ်ႉလႆႈသေၵေႃႉ တၢင်းတၢႆၼႆႉ တိုၼ်းတေတၢႆဢႃႈ။ ဝၼ်းၼိုင်ႈၵေႃႈဝၼ်းၼိုင်ႈ ဝူင်ႈၼိုင်ႈၵေႃႈဝူင်ႈၼိုင်ႈ လိူၼ်ၼိုင်ႈၵေႃႈလိူၼ်ၼိုင်ႈ ပီၼိုင်ႈၵေႃႈပီၼိုင်ႈ။ တႃႇႁဝ်းတၢႆၼႂ်းတြႃးၼႆႉ မၼ်းတေလီ။ ၵူၼ်းတႄႉမၼ်းဢမ်ႇတၢႆ ဢတ်ႉတမၼ်းတေတၢႆ။ တွၼ်ႈႁဝ်းႁဵတ်းၵၢၼ်တြႃး ဝူၼ်ႉဝၢင်းပဵၼ်ဢၼတ်ႉတယူႇၼႆၸိုင် ၽီမရၼ ႁႅမ်ႉၸၢင်ႈဢဝ်ၼင်ႇၵဝ်ႇ။ ၵွပ်ႈပိူဝ်ႈၽီမရၼ ၶုၼ်တၢႆ မၼ်းပဵၼ်ဢတ်ႉတၼႃႇ။ ပေႃးႁဝ်းဝူၼ်ႉတူၺ်းၸွမ်းဢၼတ်ႉတၼႆၸိုင် မၼ်းၶႂ်ႈပဵၼ်ႁိုဝ်မီးႁိုဝ်မႃး ဢၼ်မၼ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်း လွင်ႈတၼ်ႇႁႃႇၵိလေႇသႃႇ လွင်ႈၸႂ်ဢုပႃႇတၢၼ်ႇၸိူဝ်းၼၼ်ႉ မၼ်းၽုတ်းပေႃႇမႃးၵမ်းလႂ်လႂ်ၼႆၵေႃႈ ဢေႃႈ ဢၼတ်ႉတလူး ဢမ်ႇၸႂ်တိတ်းၸႂ်ၸပ်းၸႂ်ပႅၼ်း ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၵဝ် ဢမ်ႇမီးၶဝ် ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ်မီးၸဵပ်း မၼ်းဝူၼ်ႉတီႈဢၼ်မၼ်းဢမ်ႇမီးဢႃႈ။ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ် ၽီမရၼၼႆႉၵေႃႈ ဢမ်ႇၸၢင်ႈၵႂႃႇဢဝ်တီႈလႂ်ဢႃႈ၊ မၼ်းဢမ်ႇၸၢင်ႈမႃးႁဵတ်းၸိူင်ႉႁိုဝ်ဢႃႈ။ ၵွပ်ႈပိူဝ်ႈမၼ်းၵႂႃႇဢဝ်တီႈဢၼ်မၼ်းယုမ်ႇယမ်ဝႃႈမၼ်းမီး မၼ်းၸင်ႇတေဢဝ်လႆႈၼႃႇ။ ပေႃးမၼ်းဢမ်ႇမီးၵေႃႈ မၼ်းဢမ်ႇၸၢင်ႈဢဝ်ဢႃႈ ၽီမရၼၼႆႉၵေႃႈ။ ႁဝ်းဝႃႈ ၸွင်ႇဝႃႈ ပေႃးဝႃႈ ဢတ်ႉတတၢႆပဵၼ်ဢရိယႃႇ ၵူၼ်းၼႆႉမၼ်းဢမ်ႇတၢႆၼႆၼႃႇ။ ႁဝ်းၼင်ႈတြႃး 2 ၸူဝ်ႈမူင်း 3 ၸူဝ်ႈမူင်းၵေႃႈလႆႈ မၼ်းဢမ်ႇတၢႆ၊ ၼင်ႈပဵၼ်ဝၼ်းၵေႃႈဢမ်ႇတၢႆ။ ပေႃးၼင်ႈ 7 ဝၼ်း ပေႃးဝႃႈပဵၼ်ဝိပသ်သၼႃႇလွၼ်ႉလွၼ်ႉၼႆႉ ပေႃးၼင်ႈ 7 ဝၼ်း ဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉၼႆၵေႃႈ တၢႆယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးတၢႆၼႆၵေႃႈ သမ်ႉတေလႆႈၵႂႃႇပဵၼ်ၽီၼၼ်ႉၼႃႇ။ ယူႇလၢႆလႄႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ မိူၼ်ၼၼ်ၼင်ႇၵဝ်ႇ။ မိူၼ်ၸဝ်ႈရႁၢၼ်းၶဝ် ၵႆႉႁေႃးသေႇသေႇယူႇ ၸဵတ်းပႃးၼၼ်ႉ ၶဝ်မိူဝ်းၸၢင်ႈတိုဝ်းၵမ်တြႃးယူႇလႄႈ ၶဝ်ႈၵႂႃႇၼႂ်းၼိူဝ်ႁူၺ်ႈၼိူဝ်လွႆ ယဝ်ႉဢဝ်ၶူဝ်လႆၶိုၼ်ႈၵႂႃႇဝႆႉလႄႈ မီးၵတိသဵတ်ႈၸႃႇၼိူဝ်ၵၼ်ဝႃႈ ႁဝ်းတေႁဵတ်းၵၢၼ်တြႃး ပေႃးႁဝ်းဢမ်ႇပႆႇလႆႈမၵ်ႉလႆႈၽူဝ်ၼႆ ႁဝ်းတေဢမ်ႇလူင်းတီႈၼႆႈ၊ ၶဝ်ႈၵေႃႈတေဢမ်ႇၵိၼ် ၼမ်ႉၵေႃႈဢမ်ႇၵိၼ်ၼႃႇ။ ဢၼ်ၸဵတ်းၸဝ်ႈၼၼ်ႉ လႆႈၵႂႃႇသွင်ၸဝ်ႈ၊ ၵေႃႉၼိုင်ႈပဵၼ်ရႁၼ်းတႃႇ ၵေႃႉၼိုင်ႈပဵၼ်ဢၼႃႇၵၢမ်ႇ။ ၵူၺ်းႁႃႈၸဝ်ႈၼႆႉ ဢမ်ႇပဵၼ်သင်။ ၶၢဝ်းယၢမ်းၵေႃႈ ၵွပ်ႈပိူဝ်ႈဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉ ဢဝ်ၵေႃႈ ဢဝ်ၶဝ်တၢႆတႄႉ။ ၵူၺ်းၵႃႈ တၢႆလွင်ႈလွင်ႈတြႃးၼၼ်ႉၼႃႇၼေႃႈ။ ပေႃးတၢႆယဝ်ႉၵေႃႈ ဢွၼ်ၵၼ်ၵႂႃႇယူႇၼႂ်းမိူင်းၽီသဵင်ႈသဵင်ႈ ႁႃႈၵေႃႉၶဝ်ၼၼ်ႉ ႁႃႈၸဝ်ႈၼၼ်ႉ။ ၼႂ်းၵၢင်ၵႄႈ သႃႇသၼႃႇၽြႃးပဵၼ်ၸဝ်ႈၵတ်ႉသပလႄႈ ၽြႃးပဵၼ်ၸဝ်ႈၵေႃးတမ။ ဝၢႆးသေ ၽြႃးပဵၼ်ၸဝ်ႈၵေႃးတမႁဝ်း ပွင်ႉမႃးယဝ်ႉၼႆ ၶဝ်သမ်ႉၶိုၼ်းလူင်းမႃးၵိူတ်ႇသဵင်ႈသဵင်ႈ လႆႈမႃးထူပ်းၺႃးတြႃး မိူၼ်ၼင်ႇ ပႃႇႁိယလႄႈသင် မိူၼ်ၼင်ႇ ၵုမႃႇရၵတ်ႉသပ ၸိူဝ်းၼႆႉ မၼ်းတင်းသဵင်ႈၼႆႉ ၶဝ်မီးႁႃႈၵေႃႉ ၶဝ်သမ်ႉၶိုၼ်းမႃးလႆႈတြႃးၵၼ်မူတ်းမူတ်း။ ၸွင်ႇဝႃႈ မၼ်းဢမ်ႇသုမ်းၼၼ်ႉၼႃႇ၊ ၵူၼ်းတၢႆၵေႃႈဢမ်ႇသုမ်း၊ ဢတ်ႉတတၢႆၵေႃႈ တိုၼ်းဢမ်ႇသုမ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် တၢင်းၼႃႈတႄႉ ႁူႉဝႃႈ ႁဝ်းႁႃးၼႆႉ တိုၼ်းတေလႆႈတၢႆဢႃႈ၊ ဢမ်ႇမီးၽႂ်ပူၼ်ႉလႆႈတၢင်းတၢႆ။ ၵွပ်ႈပိူဝ်ႈၼၼ် ႁဵတ်းတၢင်းလီ တၢင်းထွတ်ႈတၢင်းမျၢတ်ႈယဝ်ႉၼႆ တၢႆၵေႃႈ မၼ်းဢမ်ႇလီသေလၢႆ။ မၼ်းတိုၼ်းတေလီဢႃႈ။ ပေႃးဢမ်ႇလႆႈဝၼ်းၼႆႉၵေႃႈ ဝၼ်းၼႃႈ၊ ဢမ်ႇလႆႈဝၼ်းၼႃႈၵေႃႈ လိူၼ်ၼႃႈ၊ ဝူင်ႈၼႃႈ ဢမ်ႇလႆႈဝူင်ႈၼႃႈၵေႃႈ လိူၼ်ၼႃႈ၊ ဢမ်ႇလႆႈလိူၼ်ၼႃႈၵေႃႈ ပီၼႃႈ၊ ဢမ်ႇလႆႈပီၼႃႈၵေႃႈ ၸၢတ်ႈၼႃႈ တိုၼ်းလႆႈဢႃႈ။ ပေႃးႁဝ်းႁတ်းႁဵတ်း ပေႃးႁဝ်းဢမ်ႇလူင်လိုမ်း ဝၼ်းၼႃႈၼႆႉ မိူၼ်ၼင်ႇၸဝ်ႈရႁၢၼ်းၶဝ်ၼၼ်ႉၼႃႇ လႆႈဢဝ်လူးၼၼ်ႉ ဝၼ်းၼႃႈ။ ၸဝ်ႈရႁၢၼ်း ဢၼ်ဝႃႈၸဵတ်းပႃး မိူဝ်ႈပၢၼ်သႃႇသၼႃႇၽြႃးပဵၼ်ၸဝ်ႈၵတ်ႉသပၼၼ်ႉ ပဵၼ်ရႁၢၼ်းတႃႇ၊ ပႃးၼၼ်ႉ ပဵၼ်ဢၼႃႇၵၢမ်ႇ။ ဝၢႆးသေၼၼ်ႉမႃး ၸၢတ်ႈၼႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၵေႃႈ ၶဝ်လႆႈဢဝ်ၼႃႇ ၸၢတ်ႈၼႃႈ။ မၼ်းမိူၼ်ၼၼ်ၼင်ႇၵဝ်ႇ။ ၸင်ႇဝႃႈ တြႃးတီႈႁဝ်းလႆႈမႃးၵျၢင်ႉတိုဝ်းၵမ်ဢဝ်ၼႆႉ မၼ်းပဵၼ်သဵတ်ႈၸႃႇ၊ မၼ်းပဵၼ်ဢၼ်မၢၼ်ႇမႅၼ်ႈ၊ ပဵၼ်ဢၼ်ပရမတ်ႉထသဵတ်ႈၸႃႇ တီႈဢၼ်မၼ်းမီးတႄႉ တီႈဢၼ်ႁဝ်းႁူႉလႆႈ ႁူႉႁပ်ႉလႆႈတႄႉ ဝၼ်းလႂ်ဝၼ်းၼၼ်ႉ ၶိင်ႇလႂ်ၶၢဝ်းယၢမ်းၼၼ်ႉ ပေႃးႁဝ်းၼင်ႈၵေႃႈ ႁဝ်းတိုၼ်းထူပ်းၵမ်းလဵဝ်။ ဢၼ်မၼ်းၸဵပ်းၵႅၼ်ႇ တွင်ႉတွၼ်ႇ ၼႂ်းသၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ တီႈႁွင်ႉမၼ်းပဵၼ်ယုၵ်ႈ တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ယူႇတီႈၵဝ်ႇတီႈလဵဝ်။ တီႈဝႃႈပဵၼ်တူဝ်ႁဝ်းၵေႃႈ ဢမ်ႇၸႂ်ႈ၊ ႁွင်ႉဝႃႈမၼ်းပဵၼ်ရူႇပၶၼ်ႇထႃႇ ဢၼတ်ႉတႃႇ၊ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ၸႂ်တီႈမၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၸႂ်တီႈမၼ်းပဵၼ်ယူႇၸိူင်ႉၼႆၼႆႉၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယူႇၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ တေဝႃႈပျေႃႇၵူႈၶိင်ႇၵေႃႈ ဢမ်ႇၸႂ်ႈ၊ တေဝႃႈတုၵ်ႉၶၵူႈၶိင်ႇၵေႃႈ ဢမ်ႇၸႂ်ႈ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ ၸဵပ်းၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတႃႇ။ ၼႆႉ တီႈဢၼ်ႁဝ်းၼင်ႈယူႇ ၽွင်းယၢမ်းမိူဝ်ႈလဵဝ် ဢၼ်ႁၼ်ယူႇၼၼ်ႉ မၼ်းပဵၼ်ယုၵ်ႈ၊ ဢၼ်ႁူႉၼၼ်ႉ ပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉဢဝ်ၼၼ်ႉ ပဵၼ်ဝေႇတၼႃႇ။ ယုၵ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ယုၵ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ။ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉ ႁဝ်းဢမ်ႇဝၢင်းလႆႈ။ ပေႃးႁဝ်းဝၢင်းလႆႈၼႆၵေႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၼႆႉ ႁဝ်းလူဝ်ႇၽိုၵ်းယွမ်းႁပ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းႁဵတ်ႇၸဵပ်း ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ဢၵျွင်းၸဵပ်း၊ ႁဵတ်ႇတုၵ်ႉၶ ဢၵျွင်းတုၵ်ႉၶ။ ဢၼ်ၸဵပ်းၵႅၼ်ႇတွင်ႉတွၼ်ႇ ၼိသၼ်ႇတုၵ်ႉၶၼႆႉ ပဵၼ်တူဝ်တုၵ်ႉၶသေ ၸႃႉပဵၼ်ၽွၼ်းဢၵျူဝ်း။ ႁဵတ်ႇႁၢင်ႈဢဝ်ဢၵျွင်းမၼ်းၼႆႉၵေႃႈ ပိူဝ်ႈ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးႁူႉၸၵ်းႁဵတ်ႇႁၢင်ႈဢဝ်ဢၵျွင်းမၼ်းယဝ်ႉၵေႃႈ ၵွၵ်းပႅတ်ႈႁဵတ်ႇႁၢင်ႈဢဝ်ဢၵျွင်းမၼ်း ဢဝ်ဢၼတ်ႉတၵွၵ်းပႅတ်ႈ။ ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢဝ်ဢၼတ်ႉတၵွၵ်းပႅတ်ႈဢတ်ႉတ၊ ဢဝ်တူဝ်မၵ်ႉၵသဵတ်ႈၸႃႇၼၼ်ႉ ၵွၵ်းပႅတ်ႈသမုတယသဵတ်ႈၸႃႇ။ သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇတွင်ႉတွၼ်ႇ ၼိသၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လု။ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်ၸဵပ်းၵႅၼ်ႇတွင်ႉတွၼ်ႇ ၼိသၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လုၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ၼၼ်ႉၵေႃႈလီ ဝူၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။